ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ ႁႃဢၼ်တႄႉ ဝူၼ်ႉႁႃႁၼ်ဢၼ်တႄႉ ႁေႃးဝႆႉမိူဝ်ႈဝၼ်းထီႉ 3 လိူၼ် 4 2019 တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ဝဵင်းတူၼ်ႈတီး။ ၵွၼ်ႇတေၼင်ႈပတိပတ်ႉ ၵူႈၵမ်းၵမ်းၼႆႉ ၶႃႈႁဝ်း ဢွၼ်ၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ ထမ်ႇမင်ႇ တီႈထမ်ႇမတြႃးၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃးတြႃးသင်ႇၶႃႇၵွၼ်ႇ။ ပုတ်ႉထင်ႇ ၵႃႈတီႈ ၶၼ်ႇထႃႇ ႁႃႈပိူင် ပီႈငႅပ်ႈၼႆႉ လူႇတၢၼ်းၸဝ်ႈဢေႃႈ။ ထမ်ႇမင်ႇ ၵႃႈတီႈ ၶၼ်ႇထႃႇ ႁႃႈပိူင် ပီႈငႅပ်ႈၼႆႉ လူႇတၢၼ်းၸဝ်ႈဢေႃႈ။ သင်ႇၶင်ႇ ၵႃႈတီႈ ၶၼ်ႇထႃႇ ႁႃႈပိူင် ပီႈငႅပ်ႈၼႆႉ လူႇတၢၼ်းၸဝ်ႈဢေႃႈ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈၵၼ်ႇတေႃး ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈၵွၼ်ႇ ၼႆ ၼူပ်ႉလူင်းယဝ်ႉၵေႃႈ ဝႃႈၸွမ်း။ ဢရိယႃႇၸဝ်ႈ ၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈဢမ်ႇႁူႉသေလႄႈ တင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃႁၼ် ယွတ်ႈထမ်းဢၼတ်ႉတၼႆႉၼႆႉ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶၢႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈၼႆ။ ပေႃးယဝ်ႉၼႆ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယွၼ်ႇယၢၼ်းၼႃႇ။ သင်ဝႃႈႁဝ်းၶဵင်ႈပူၼ်ႉတီႈၼႃႇၼႆ မၼ်းတေႁဵတ်းႁႂ်ႈႁဝ်းၵၼ်ႈသၼ်ႇ ၸင်ႇမေႃပိၼ်ႈမေႃလူမ်ႉ။ သင်ဝႃႈႁဝ်းယွၼ်ႇယၢၼ်းပူၼ်ႉတီႈၼႃႇၼႆ မၼ်းတေႁဵတ်းႁႂ်ႈႁဝ်းပဵၼ်ထိၼမိတ်ႉထ ၶႂ်ႈလပ်းငဝ်ႁဝ်းၼွၼ်း။ ပေႃးၶဵင်ႈပူၼ်ႉၼႆၵေႃႈ မၼ်းတေပဵၼ်သတိၼမ်းၼႃႈၵႂႃႇ၊ ပေႃးယွၼ်ႇယၢၼ်းပူၼ်ႉၼႆ မၼ်းတေပဵၼ်သမႃႇထိၼမ်းၼႃႈၵႂႃႇ။ ပေႃးယူႇၵၢင်ၵၢင် ဢမ်ႇၶဵင်ႈပူၼ်ႉ ဢမ်ႇယၢၼ်းပူၼ်ႉၼၼ်ႉၼႆ ၵပ်းၵၢႆႇလူၺ်ႈၵၢၼ်ဝႆႉဝၢင်းတူဝ် ၵပ်းၵၢႆႇလူၺ်ႈၵၢၼ်ဝႆႉဝၢင်းၸႂ်ႁဝ်း ဢၼ်ႁွင်ႉဝႃႈ မၸ်ႉၸျိမ ၵပ်းၵၢႆႇလူၺ်ႈၵၢၼ်ဝႆႉဝၢင်းတူဝ်ဝၢင်းၸႂ်ႁဝ်း ပွင်ႇဝႃႈ ပိင်ႇၺႃႇၼမ်းၼႃႈ။ ပေႃးယဝ်ႉၼႆ မိုဝ်းသွင်ၶွၼ်တၢင်ႇတၵ်း လပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ ထွမ်ႇၸွမ်းၵႂႃႇ ႁႂ်ႈၶဝ်ႈၸႂ်လီလီ ဢဝ်ဢိတ်းဢိတ်း ယဝ်ႉၵေႃႈ ၸၢင်ႈတိုဝ်းၵမ်ၼမ်ၼမ်ၼႆ။ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ၸႂ်တီႈဢၼ်ႁူႉ ဢၼ်လႆႈသေဢၼ်ဢၼ်ၼႆ တီႈမၼ်းပေႃႇၵိူတ်ႇၶိုၼ်ႈမႃးၼႆၵေႃႈ ႁႂ်ႈႁဝ်းမေႃဝူၼ်ႉဝၢင်းတီႈဢၼ်ၸႂ်ႁူႉ။ ပေႃးယဝ်ႉၼႆ ႁႂ်ႈဢဝ်မၵ်ႉတႃသမ်ႇမႃႇတိတ်ႉထိ ၶဝ်ႈၵႂႃႇႁၼ်သၽေႃးဢၼ်တႄႉ၊ မၵ်ႉတႃသမ်ႇမႃႇသင်ႇၵပ်ႉပ ဝူၼ်ႉႁၼ်သၽေႃးဢၼ်တႄႉ။ ဢွၼ်တၢင်း ႁဝ်းဢမ်ႇပႆႇႁၼ်တုၵ်ႉၶတိူဝ်ႈ၊ ႁဝ်းဢမ်ႇပႆႇႁၼ်ၸဵပ်းတိူဝ်ႈ၊ ႁဝ်းယင်းဢမ်ႇပႆႇပွင်ႇၸႂ်ၼိူဝ် ထမ်ႇမဢၼတ်ႉတ တူဝ်ၼၼ်ႉၼႆၵေႃႈ ႁႂ်ႈႁဝ်းတူၺ်းလူမ်းၶဝ်ႈဢွၵ်ႇ မွၵ်ႈၵမ်းၼိုင်ႈ။ ထူၺ်ႈၸႂ်ၶဝ်ႈယၢဝ်းယၢဝ်း ယဝ်ႉၵေႃႈ ထူၺ်ႈၸႂ်ဢွၵ်ႇယၢဝ်းယၢဝ်းၼႆ၊ ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ယဝ်ႉၵေႃႈ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ၊ ထူၺ်ႈၸႂ်ၶဝ်ႈၵိူတ်ႇ ထူၺ်ႈၸႂ်ဢွၵ်ႇတၢႆ၊ ၵိူတ်ႇတၢႆ ၵိူတ်ႇတၢႆ၊ ထူၺ်ႈၸႂ်ၶဝ်ႈပဵၼ် ထူၺ်ႈၸႂ်ဢွၵ်ႇလူႉ ပဵၼ်လူႉ ပွင်းၵိူတ်ႇ ဝႅပ်ႈတၢႆ။ တီႈတႄႉမၼ်းၼႆႉၵေႃႈ မၼ်းပဵၼ်ၵႂၢမ်းၶေႃႈလဵဝ်ၵၼ်သဵင်ႈသဵင်ႈ။ ၵႂၢမ်းႁၢင်ႈၸႃႉၼႆႉၵေႃႈဝႃႈ ၵိူတ်ႇတၢႆ၊ ၵႂၢမ်းႁၢင်ႈလီတႄႉၵေႃႈဝႃႈ ပဵၼ်လူႉ။ တီႈတႄႉမၼ်းလုၵ်ႉတီႈလဵဝ်ၵၼ်မႃး၊ ၵိူတ်ႇပဵၼ် ယဝ်ႉၵေႃႈ လူႉတၢႆ။ မိူၼ်ၼင်ႇႁဝ်းထူၺ်ႈၸႂ်ၶဝ်ႈယဝ်ႉၼႆၵေႃႈ တွင်ႉႁဝ်းတေဝႅပ်ႈ၊ ပေႃးႁဝ်းထူၺ်ႈၸႂ်ဢွၵ်ႇယဝ်ႉၼႆ တွင်ႉႁဝ်းသမ်ႉတေပွင်း။ မၼ်းၵေႃႈမႃးယဝ်ႉတီႈလူမ်းထူၺ်ႈၸႂ်ၶိုၼ်းၵူၺ်းၼင်ႇၵဝ်ႇ။ ဢမ်ႇၸႂ်ႈဝႃႈ ဢိူဝ်ႈ တူၺ်းလွၵ်ႇလွၵ်ႇလၢႆလၢႆၼႆ။ ၵွပ်ႈပိူဝ်ႈသင်ၼႆ ႁဝ်းတေလႆႈမီးၺၢၼ်ႇသမ်ႇမႃႇတိတ်ႉထိ ႁၼ်သၽေႃးဢၼ်တႄႉ၊ ၺၢၼ်ႇသမ်ႇမႃႇသင်ႇၵပ်ႉပ ဝူၼ်ႉႁႃႁၼ်သၽေႃးဢၼ်တႄႉ။ တွၼ်ႈၼႆႉဝႃႈ တူၺ်းလူမ်းထူၺ်ႈၸႂ်ၶဝ်ႈဢွၵ်ႇၼၼ်ႉၼႆ တင်ႈတႄႇၸႃႇတိၵိူတ်ႇၶိုၼ်ႈမႃးၼႂ်းတွင်ႉမႄႈ တေႃႇထိုင်ၽွင်းယၢမ်းလဵဝ်ၼၼ်ႉၼႆ လူမ်းထူၺ်ႈၸႂ်ၶဝ်ႈဢွၵ်ႇၼၼ်ႉၼႆၵေႃႈ မၼ်းတိုၵ်ႉႁဵတ်းၵၢၼ်ၶွင်မၼ်းသေႇသေႇ၊ ၶဝ်ႈယဝ်ႉဢွၵ်ႇ ဢွၵ်ႇယဝ်ႉၶဝ်ႈ ၶဝ်ႈယဝ်ႉဢွၵ်ႇ ဢွၵ်ႇယဝ်ႉၶဝ်ႈ တိၵ်းတိၵ်း။ မိူဝ်ႈႁဝ်းၵိၼ် မိူဝ်ႈႁဝ်းၵႂႃႇ မိူဝ်ႈႁဝ်းပႆ မိူဝ်ႈႁဝ်းလုၵ်ႉ မိူဝ်ႈႁဝ်းတိုၼ်ႇ မိူဝ်ႈႁဝ်းၼွၼ်း မိူဝ်ႈႁဝ်းဢုပ်ႇ မိူဝ်ႈႁဝ်းလၢတ်ႈ မိူဝ်ႈႁဝ်းၸႃယူႇၼၼ်ႉၼႆၵေႃႈ မၼ်းတိုၵ်ႉၶဝ်ႈယဝ်ႉဢွၵ်ႇ ဢွၵ်ႇယဝ်ႉၶဝ်ႈ တိၵ်းတိၵ်း။ ၵွပ်ႈပိူဝ်ႈဝႃႈ ၵမ်ႈၼမ်ၼႆႉ ႁဝ်းယုမ်ႇယမ်ဝႃႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ ႁဝ်းဢုပ်ႉပိူင်ႇၽွင်းငမ်းလႆႈသဵင်ႈသဵင်ႈၼႆ။ ဢၼ်ၼႆႉ ႁဝ်းယုမ်ႇယမ်ဝႃႈ ႁဝ်းဢုပ်ႉပိူင်ႇၽွင်းငမ်းလႆႈမူတ်း။ ၼင်ႇႁိုဝ်လႄႈ ႁဝ်းတေဢမ်ႇယုမ်ႇၽိတ်းထႅင်ႈၼၼ်ႉၼႆ သင်ဝႃႈႁဝ်းၵတ်ႉၶႅၼ်ႇပေႃးထၢၼ်ႇၼၼ်ႉၼႆ ႁႂ်ႈႁဝ်းဢုပ်ႉပိူင်ႇၽွင်းငမ်း တူၺ်းလူမ်းထူၺ်ႈၸႂ်ၶဝ်ႈဢွၵ်ႇ ဢၼ်တီႈဝႃႈ ၶဝ်ႈၵိူတ်ႇဢွၵ်ႇတၢႆၼၼ်ႉၼႆ။ သင်ဝႃႈႁဝ်းထူၺ်ႈၸႂ်ၶဝ်ႈယဝ်ႉၼႆ ယႃႇပေၶိုၼ်းထူၺ်ႈၸႂ်ဢွၵ်ႇၶိုၼ်း။ သင်ဝႃႈႁဝ်းထူၺ်ႈၸႂ်ဢွၵ်ႇယဝ်ႉၼႆ ယႃႇပေၶိုၼ်းထူၺ်ႈၸႂ်ၶဝ်ႈၶိုၼ်း။ တေလႆႈဢမ်ႇလႆႈၼႆ ၸၢမ်းတူၺ်း။ မိူၼ်ၼင်ႇတွင်ႉတီႈႁဝ်းပွင်းၼၼ်ႉၼႆ ယႃႇပေႁႂ်ႈမၼ်းဝႅပ်ႈ၊ မိူၼ်ၼင်ႇတွင်ႉတီႈဝႅပ်ႈၼၼ်ႉၼႆ ယႃႇပေႁႂ်ႈမၼ်းပွင်း။ ၸွင်ႇတေလႆႈဢမ်ႇလႆႈ။ ပေႃးဢမ်ႇလႆႈၵေႃႈ ပွင်ႇဝႃႈႁဝ်းဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ။ ဢၼ်မၼ်းႁၼ်ငၢႆႈလိူဝ်ပိူၼ်ႈၼၼ်ႉ လူမ်းထူၺ်ႈၸႂ်။ သင်ဝႃႈႁဝ်းထူၺ်ႈၸႂ်ၶဝ်ႈယဝ်ႉၼႆ ဢမ်ႇၶိုၼ်းထူၺ်ႈၸႂ်ဢွၵ်ႇၵေႃႈတၢႆ။ သင်ဝႃႈႁဝ်းထူၺ်ႈၸႂ်ဢွၵ်ႇယဝ်ႉၼႆ ဢမ်ႇၶိုၼ်းထူၺ်ႈၸႂ်ၶဝ်ႈၶိုၼ်းၵေႃႈတၢႆ။ သင်ဝႃႈတွင်ႉတီႈမၼ်းပွင်းၼၼ်ႉၼႆ မၼ်းဝႅပ်ႈၵေႃႈတၢႆ။ သင်ဝႃႈတွင်ႉတီႈမၼ်းဝႅပ်ႈၼၼ်ႉၼႆ မၼ်းပွင်းၵေႃႈတၢႆ။ ပေႃးတၢႆယဝ်ႉၵေႃႈၵိူတ်ႇ၊ ပေႃးၵိူတ်ႇယဝ်ႉၵေႃႈတၢႆ။ လိူဝ်သေၵိူတ်ႇတၢႆၼႆႉ ဢမ်ႇမီးယၢင်ႇထႅင်ႈ။ ဢၵျွင်းဝၼ်းလင်ၵေႃႈ ပဵၼ်ၸိူင်ႉၼၼ်ၼင်ႇၵဝ်ႇ။ ပေႃးႁဝ်းဢမ်ႇႁူႉ ဢၵျွင်းၽွင်းယၢမ်း ပတ်ႉၸုပၼ်ႇၽွင်းယၢမ်းလဵဝ်ၼၼ်ႉၼႆ ဢၼႃႇၵၢတ်ႈတၢင်းၼႃႈၼႆႉၵေႃႈ သမ်ႉတေပဵၼ်ၸိူင်ႉၼၼ်ၵူၺ်းၼင်ႇၵဝ်ႇ။ ၵိူတ်ႇယဝ်ႉၵေႃႈလူဝ်ႇတၢႆ၊ တၢႆယဝ်ႉၵေႃႈလူဝ်ႇၵိူတ်ႇယူႇတိၵ်းတိၵ်းၵူၺ်း၊ ဢမ်ႇယဝ်ႉဢမ်ႇသုတ်း ဢမ်ႇသဵင်ႈႁဵဝ်ႈပွၵ်ႈ။ ၼႂ်းပႃႇလိတႄႉ ႁွင်ႉဝႃႈ ဢၼိၸ်ႉၸသၽေႃးၼႆႉ။ ၵိူတ်ႇယဝ်ႉတၢႆ ပဵၼ်ယဝ်ႉလူႉ မၼ်းတိုၼ်းႁဵတ်းၵၢၼ်ၶွင်မၼ်းယူႇ။ တူၺ်းဢမ်ႇတူၺ်းၼႆၵေႃႈ မၼ်းတိုၼ်းႁဵတ်းၵၢၼ်ၶွင်မၼ်းယူႇ။ ဢၼ်ၸွင်ႇၼႆႉဝႃႈ မၼ်းမီးဢၼ်လႂ် တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းမၼ်းလႆႈတႄႉ။ ဢၼ်ၼႆႉ တူၺ်းလူမ်းထူၺ်ႈၸႂ်ၶဝ်ႈဢွၵ်ႇၼၼ်ႉၼႆႉ ဢမ်ႇၸႂ်ႈဝႃႈ တူၺ်းလွၵ်ႇလွၵ်ႇလၢႆလၢႆ ၵႂႃႇၸွမ်းလူမ်း ၶဝ်ႈၸွမ်းလူမ်း ဢမ်ႇၸႂ်ႈ။ တူၺ်းယဝ်ႉ ႁႂ်ႈႁဝ်းမီးၺၢၼ်ႇသမ်ႇမႃႇတိတ်ႉထိ ႁၼ်သၽေႃးဢၼ်တႄႉ၊ ၺၢၼ်ႇသမ်ႇမႃႇသင်ႇၵပ်ႉပ ဝူၼ်ႉႁၼ်ႁႃသၽေႃးဢၼ်တႄႉ၊ ႁၼ်ဝႃႈမၼ်းဢုပ်ႉပိူင်ႇၽွင်းငမ်းမၼ်းလႆႈ၊ ႁူႉဝႃႈမၼ်းဢုပ်ႉပိူင်ႇၽွင်းငမ်းမၼ်းလႆႈတႄႉ။ ဢၼ်တီႈဝႃႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈၼၼ်ႉၼႆႉ မၼ်းပဵၼ်ယဝ်ႉလူႉ မၼ်းၵိူတ်ႇယဝ်ႉတၢႆ ႁွင်ႉဢၼိၸ်ႉၸသၽေႃး။ ၵွပ်ႈပိူဝ်ႈဝႃႈ မၼ်းပဵၼ်လူႉ ၵိူတ်ႇတၢႆ ပွင်းဝႅပ်ႈယူႇၼၼ်ႉၼႆႉ မၼ်းပဵၼ်ဢၼိၸ်ႉၸသၽေႃးလႄႈ ၸင်ႇလႆႈဝႃႈ မၼ်းပဵၼ်တုၵ်ႉၶ။ ၵွပ်ႈပိူဝ်ႈဢမ်ႇမၼ်ႈၵိုမ်းၼႆ ၸင်ႇလႆႈဝႃႈပဵၼ်တုၵ်ႉၶ။ ၵွပ်ႈပိူဝ်ႈဝႃႈ တုၵ်ႉၶၼၼ်ႉ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈၼႆ ၸင်ႇလႆႈႁွင်ႉဝႃႈ ဢၼတ်ႉတသၽေႃး။ ၸင်ႇလႆႈဝႃႈ ၼႂ်းသၽေႃးဢၼိၸ်ႉၸ ပဵၼ်လူႉၼၼ်ႉၼႆႉ မၼ်းတိုၼ်းႁဵတ်းၵၢၼ်ၶွင်မၼ်းၵႂႃႇတိၵ်းတိၵ်း ၵိူင်းၵႂႃႇႁႃတၢင်းထဝ်ႈတၢင်းတၢႆယူႇ ၵူႈမိုဝ်ႉၵူႈဝၼ်း။ ၸင်ႇလႆႈဝႃႈ မၼ်းပဵၼ်တုၵ်ႉၶၶၢၼ်ၸႂ်။ ဢၼ်တုၵ်ႉၶၼၼ်ႉၵေႃႈ မၼ်းပဵၼ်တုၵ်ႉၶသၽေႃး။ ဢၼ်တီႈမၼ်း ၵူႈၸိူဝ်ႉၵူႈလွင်ႈ တီႈမၼ်းၵိူတ်ႇၶိုၼ်ႈမႃး တင်ႈယူႇ ယဝ်ႉၵေႃႈလူႉၵႂႃႇ ၼႆႉႁွင်ႉဝႃႈပဵၼ်ဢၼတ်ႉတသၽေႃး။ မၼ်းဢမ်ႇမီးဢၼ်လႂ် တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းမၼ်းလႆႈတႄႉ။ ၸင်ႇလႆႈဝႃႈ မၼ်းပဵၼ်ဢၼတ်ႉတ။ ဢမ်ႇၸႂ်ႈတူဝ်ၵဝ် ၸႂ်ၵဝ် ၸဵပ်းၵဝ်၊ ဢမ်ႇမီးဢၼ်လႂ် တီႈၵဝ်ဢုပ်ႉပိူင်ႇၽွင်းငမ်းမၼ်းလႆႈတႄႉ။ ဢၼ်ၼႆႉ ၼႂ်းထမ်းသၢမ်ၶေႃႈၼႆႉ တီႈတႄႉမၼ်းၼႆႉၵေႃႈ ၶႂ်ႈႁူႉႁၼ်ပွင်ႇၸႅင်ႈလႅင်းသႂ်ဝႃႈ ၼႂ်းတူဝ်တီႈဢၼ်ႁဝ်းယုမ်ႇယမ်ဝႃႈ ပဵၼ်တူဝ်ၶွင်ႁဝ်းတႄႉၼၼ်ႉ ဢမ်ႇၸႂ်ႈတူဝ်ၶွင်ႁဝ်းတႄႉ။ သင်ဝႃႈမၼ်းပဵၼ်တူဝ်ၶွင်ႁဝ်းတႄႉၼႆ ပေႃးႁဝ်းဢဝ်မၢၵ်ႇတႃၼိူဝ်ႉ တူၺ်းၵႂႃႇတၢင်းၼွၵ်ႈ တူၺ်းပိူၼ်ႈလႄႈသင် တူၺ်းႁဝ်းလႄႈသင် ႁႂ်ႈမၼ်းၼုမ်ႇယူႇသေႇသေႇ မိူၼ်ၼင်ႇဢႃႇယု 14 15 ႁႂ်ႈမၼ်းႁၢင်ႈလီယူႇသေႇသေႇ။ ၶူၼ်ႁူဝ်တီႈမၼ်းလမ်ၼၼ်ႉ ယႃႇပေႁႂ်ႈမၼ်းၶၢဝ်၊ ၼိူဝ်ႉၼင်တီႈမၼ်းၶဵင်ႈၼၼ်ႉ ယႃႇပေႁႂ်ႈမၼ်းႁဵဝ်ႇ။ ၶဵဝ်ႈတီႈမၼ်းတဵမ်ယူႇ 32 သိၵ်ႈၼၼ်ႉ ယႃႇပေႁႂ်ႈမၼ်းယွမ်း။ ၵူႈၸိူဝ်ႉၵူႈလွင်ႈ ႁဝ်းမႃးၸဵၼ်းၸႃး ဝူၼ်ႉၶုၵ်းၸႂ်လႆႈတူၺ်းဝႃႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼၼ်ႉ မၼ်းမီးဢၼ်လႂ် တီႈႁဝ်းဢုပ်ႉပိူင်ႇၽွင်းငမ်းမၼ်းလႆႈၼၼ်ႉ။ တီႈတႄႉမၼ်းၼႆႉ ၶႂ်ႈႁႂ်ႈႁၼ်ပွင်ႇၸႅင်ႈလႅင်းၸႂ်ဝႃႈ တူဝ်ႁဝ်းၼၼ်ႉ ဢမ်ႇၸႂ်ႈတူဝ်ၶွင်ႁဝ်းတႄႉ။ သင်ဝႃႈမၼ်းပဵၼ်တူဝ်ၶွင်ႁဝ်းတႄႉၼႆၵေႃႈ ႁဝ်းၵေႃႈထုၵ်ႇလီဢုပ်ႉပိူင်ႇၽွင်းငမ်းမၼ်းလႆႈယူႇ။ ၵွပ်ႈပိူဝ်ႈဢမ်ႇၸႂ်ႈတူဝ်ႁဝ်းလႄႈ ႁဝ်းၸင်ႇတေဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈတႄႉ။ ၵူၺ်းၵႃႈ ႁဝ်းဢဝ်တႃၼိူဝ်ႉတူၺ်းယူႇၼႆ တႃဢၼ်ႁဝ်းတေတုမ်ႉတိူဝ်ႉဝႃႈ မၼ်းဢမ်ႇၸႂ်ႈတူဝ်ၶွင်ႁဝ်း၊ တႃဢၼ်ႁဝ်းတေၶုၵ်းၸႂ်လႆႈၵူဝ်ႁႄ မၼ်းဢမ်ႇၸႂ်ႈတူဝ်ၶွင်ႁဝ်းၼၼ်ႉ ဝဝ်ဝၢင်းၵႄႇၼႃႇ တႃဢၼ်ႁဝ်းတေၶုၵ်းၸႂ်လႆႈ။ ၸွင်ႇတေဝႃႈ ဢၼ်မၼ်းႁၼ်ငၢႆႈၼၼ်ႉၼႆ လူမ်းထူၺ်ႈၸႂ်ၼၼ်ႉ မၼ်းႁၼ်ငၢႆႈ၊ ဢမ်ႇလူဝ်ႇဢုပ်ႉပိူင်ႇ ဢမ်ႇၽွင်းငမ်းလႆႈဢၼ်လႂ်တိူဝ်ႉ။ ၶိုဝ်းႁဝ်းဢုပ်ႉပိူင်ႇၽွင်းငမ်းမၼ်း လူမ်းထူၺ်ႈၸႂ်တူၺ်းၼႆႉ ၸွင်ႇတေဝႃႈ ဢၼ်ၼႆႉမၼ်းႁၼ်ငၢႆႈ မၼ်းႁၼ်ဝႆးၼႃႇ။ ဢၼ်ၼႆႉ တီႈတႄႉမၼ်းၼႆႉ ၶေႃၶႂ်ႈႁူႉႁၼ်ပွင်ႇၸႅင်ႈလႅင်းၸႂ်ဝႃႈ ဢမ်ႇၸႂ်ႈတူဝ်ၶွင်ၵဝ်တႄႉ။ ပေႃးမၼ်းဢမ်ႇၸႂ်ႈတူဝ်ၶွင်ၵဝ်တႄႉ ပဵၼ်သင်လႃႇ၊ ပဵၼ်ဢၼတ်ႉတ ဢမ်ႇၸႂ်ႈတူဝ်ၵဝ် ၼႆႉပိူင်တီႈၼိုင်ႈ။ ဢၼ်ၼႆႉႁွင်ႉဝႃႈ တၢင်းၼွၵ်ႈပဵၼ်ပိင်းၺၢပ်ႈ ပိူၼ်ႈၼင်ႇၵဝ်ႇ။ ၵႃႈၼႆႉ ပေႃးတူၺ်းၵႂႃႇမွၵ်ႈၵမ်းၼိုင်ႈယဝ်ႉၼႆ ၸႂ်မၼ်းၽူင်ႉပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုၼ်းငိတ်းယူႇယၢပ်ႇ ၶိုၼ်ႈၶၢၼ်ႉၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီၼႆ မၼ်းပေႃႇၵိူတ်ႇၶိုၼ်ႈမႃး။ ၵမ်ႈၼမ်ၼမ်ၼႆတႄႉၵေႃႈ မၼ်းၵႂႃႇဝူၼ်ႉလွင်ႈတၢင်းလင် ဢမ်ႇၼၼ်ၵေႃႈ ၵႂႃႇတၢင်းၼႃႈ။ တႃႇမၼ်းတေတိုၼ်ႇႁူႉယူႇၵပ်းပတ်ႉၸုပၼ်ႇၼၼ်ႉ ၵႄႇဝဝ်ဝၢင်းတႄႉတႄႉ။ ၸွင်ႇတေဝႃႈ မၼ်းၵႂႃႇဝူၼ်ႉလွင်ႈသင်သေဢမ်ႇဝႃႈ တၢင်းလင်သေဢမ်ႇဝႃႈ တၢင်းၼႃႈသေဢမ်ႇဝႃႈ မၼ်းၵႂႃႇဝူၼ်ႉလွင်ႈၵူၼ်းၵေႃႉၼႆႉ ၵူၼ်းၵေႃႉၼၼ်ႉ ဝူၼ်ႉလွင်ႈပီႈလွင်ႈၼွင်ႉ လွင်ႈပေႃႈလွင်ႈမႄႈ လွင်ႈၽူဝ်လွင်ႈမေး လွင်ႈၸိူဝ်ႉလွင်ႈၶိူဝ်း ဝူၼ်ႉၵူၼ်းပေႃးၸွတ်ႇပေႃးၸေးသဵင်ႈမူတ်း။ ၵႃႈၼႆႉ ပေႃးဝူၼ်ႉၵူၼ်းပေႃးၸွတ်ႇပေႃးၸေးသဵင်ႈမူတ်းယဝ်ႉၼႆ သမ်ႉၵႂႃႇဝူၼ်ႉလွင်ႈၵူၼ်းႁိူၼ်းၼႆႉႁိူၼ်းၼႃႈ ႁိူၼ်းၼႆႉႁိူၼ်းၼႃႈ ဝၢၼ်ႈၼႆႉဝၢၼ်ႈၼႃႈ ဢိူင်ႇၼႆႉဢိူင်ႇၼႃႈ မိူင်းၼႆႉမိူင်းၼႃႈ ဢမ်ႇယဝ်ႉဢမ်ႇသုတ်း ဢမ်ႇသဵင်ႈပွၵ်ႈ ၵႂႃႇယဝ်ႉၵႂႃႇထႅင်ႈ ၵမ်းပေႃးယဝ်ႉမႃး သိုပ်ႇဝူၼ်ႉဢၼ်ၵဝ်ႇထႅင်ႈ။ ၵႃႈၼႆႉ ပေႃးဢမ်ႇသိုပ်ႇဝူၼ်ႉဢၼ်ၵဝ်ႇ ဢၼ်ၵဝ်ႇသုတ်းၵႂႃႇယဝ်ႉၼႆ သမ်ႉၵႂႃႇတၢင်းၼႃႈဢၼ်မႂ်ႇ ဢၼ်တီႈဢမ်ႇပႆႇႁူႉတိူဝ်ႉၼၼ်ႉ ပေႃးတၼ်းဝူၼ်ႉၵႂႃႇတၢင်းၼႃႈယဝ်ႉ ၸႂ်ၼၼ်ႉမၼ်းလီၵူဝ်တၢၼ်ႇၼၼ်ႉ မၼ်းၽူင်ႉမၼ်းပိဝ် ဢၢၼ်ႇႁူဝ်လၢၼ်ႉလၢၼ်ႉ ဢဝ်ၵၢပ်ႇသေႃးထႅပ်းဝႆႉ ပဵၼ်ႁဵင်ပဵၼ်မိုၼ်ႇပဵၼ်သႅၼ်ၵေႃႈ ဢဝ်ဢမ်ႇလႆႈ ၵွပ်ႈပိူဝ်ႈၸႂ်တူဝ်ၼၼ်ႉၼႃႇ မၼ်းပိဝ်ၵႂႃႇတၢၼ်ႇၼၼ်ႉ။ ၵမ်းၼႆႉ ႁဝ်းသမ်ႉယုမ်ႇယမ်ဝႃႈ ၸႂ်ၼႆႉပဵၼ်ၸႂ်ၶွင်ႁဝ်း ႁဝ်းဢုပ်ႉပိူင်ႇၽွင်းငမ်းမၼ်းလႆႈတႄႉ တီႈတႄႉသမ်ႉဢုပ်ႉပိူင်ႇၽွင်းငမ်းမၼ်းလႆႈ။ သင်ဝႃႈႁဝ်းဢုပ်ႉပိူင်ႇၽွင်းငမ်းမၼ်းလႆႈတႄႉၼႆ ယႃႇပေႁႂ်ႈမၼ်းၽူင်ႉ ယႃႇပေႁႂ်ႈမၼ်းပိဝ် ႁႂ်ႈမၼ်းမိူၼ်ၼင်ႇၸႂ်တီႈဢၼ်ႁဝ်းဢဵၼ်းဢၢၼ်း ဝူၼ်ႉဢၼ်လႂ် ၶုၵ်းၸႂ်လႆႈဢၼ်လႂ်ၼႆၵေႃႈ ႁႂ်ႈမၼ်းမိူၼ်ၼင်ႇၸႂ်တီႈဢၼ်ႁဝ်းဢဵၼ်းဢၢၼ်း။ ၵူၺ်းၵႃႈ တီႈဢၼ်ႁဝ်းဝူၼ်ႉယူႇၼၼ်ႉ သမ်ႉဢမ်ႇၸႂ်ႈ၊ ႁဝ်းသမ်ႉၵႂႃႇဢဝ်လွင်ႈၵဝ်ႇမႃးဝူၼ်ႉ တီႈဢၼ်မိူၼ်ၼင်ႇၶွင်တီႈမၼ်းတၢႆၵႂႃႇယဝ်ႉၼႆ ဢဝ်ပွၵ်ႈၶိုၼ်းမႃး မၼ်းဢမ်ႇလႆႈယဝ်ႉ။ မိူၼ်ၼင်ႇၵူၼ်းတီႈႁူဝ်ပုတ်းၼၼ်ႉၼႆ တေဢဝ်မႃးၶိုၼ်းတေႃႇၶိုၼ်းၵေႃႈ ဢမ်ႇပဵၼ်လႆႈ။ မၼ်းမိူၼ်ၼင်ႇၼၼ်ၵူၺ်းၼင်ႇၵဝ်ႇ။ လွင်ႈဢၵျွင်းတၢင်းလင်ၼၼ်ႉၼႆ မၼ်းယဝ်ႉယဝ်ႉ ဢမ်ႇဢဝ်ၶိုၼ်းလႆႈယဝ်ႉ။ မိူၼ်ၼင်ႇဢၼႃႇၵၢတ်ႈတၢင်းၼႃႈၼၼ်ႉၼႆၵေႃႈ ႁဝ်းၵေႃႈဢမ်ႇႁူႉလႆႈဝႃႈ မၼ်းတေပဵၼ်ႁိုဝ်။ မိူၼ်ၼင်ႇႁဝ်းၼွၼ်းလပ်းၵူၺ်းၼင်ႇၵဝ်ႇ ႁဝ်းၵေႃႈဝူၼ်ႉလွင်ႈတၢင်းၼႃႈၼၼ်ႉ။ ပုတ်ႉထၶမ်းၽြႃးပဵၼ်ၸဝ်ႈ ၸင်ႇလႆႈဝႃႈ ႁႂ်ႈတိုၼ်ႇႁူႉယူႇၵပ်းပတ်ႉၸုပၼ်ႇ ၼႆႉႁွင်ႉဝႃႈပဵၼ်ဝိပသ်သၼႃႇၺၢၼ်ႇ။ ဢမ်ႇဝူၼ်ႉလွင်ႈတၢင်းလင် ဢမ်ႇဝူၼ်ႉလွင်ႈတၢင်းၼႃႈ ၼႆႉႁွင်ႉဝႃႈပဵၼ်သမ်ႇမႃႇသတိၵေႃႈၸႂ်ႈ။ တီႈတႄႉမၼ်းၼႆႉ ၵမ်းလိုၼ်းသုတ်းမႃးၼႆႉ ၶႂ်ႈႁူႉႁၼ်ပွင်ႇၸႅင်ႈလႅင်းၸႂ် ၸိူင်ႉၼင်ႇႁိုဝ်လႃႇ။ ဢေႃႈ ၸႂ်ၵဝ်ဢၼ်ဝႃႈၼၼ်ႉၵေႃႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈတႄႉၼေႃႈ။ သင်ဝႃႈမၼ်းပဵၼ်ၸႂ်ၵဝ်တႄႉၼႆၵေႃႈ ၵဝ်ၵေႃႈထုၵ်ႇလီဢုပ်ႉပိူင်ႇၽွင်းငမ်းမၼ်းလႆႈယူႇ။ ၵွပ်ႈပိူဝ်ႈဝႃႈမၼ်းဢမ်ႇၸႂ်ႈၸႂ်ၵဝ်လႄႈ ၵဝ်ၵေႃႈၸင်ႇလီဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈတႄႉ။ ဢမ်ႇၶႂ်ႈၽူင်ႉၵေႃႈၽူင်ႉယူႇ၊ ဢမ်ႇၶႂ်ႈပိဝ်ၵေႃႈပိဝ်ယူႇ။ ဢေႃႈ ၸႂ်ၼႆႉၵေႃႈ ဢမ်ႇၸႂ်ႈၵဝ် ၸႂ်ၵဝ် ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈၼႆ။ ဢၼ်လႂ်တီႈမၼ်းဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈၼၼ်ႉၼႆႉ မၼ်းပဵၼ်ဢၼတ်ႉတ ဢမ်ႇၸႂ်ႈၸႂ်ၵဝ်ၼႆ။ တီႈတႄႉမၼ်းၼႆႉၵေႃႈ ၶႂ်ႈႁူႉႁၼ်ပွင်ႇၸႅင်ႈလႅင်းၸႂ်ဝႃႈ ဢမ်ႇၸႂ်ႈၸႂ်ၵဝ် ပဵၼ်ဢၼတ်ႉတ။ ဢၼ်ၼႆႉသွင်။ ၵႃႈၼႆႉသၢမ်မႃးၼႆႉ ၼႂ်းဝေႇတၼႃႇသၢမ်ပိူင်သၢမ်ဢၼ်ၼၼ်ႉၼႆႉ မၢင်ၶိင်ႇမၢင်ၶၢဝ်း မၢင်ဝၼ်းမၢင်ယၢမ်းၼႆႉ ဢၢပ်ႈပျေႃႇ ဢၢပ်ႈမူၼ်ႈ ဢၢပ်ႈသိူဝ်း ဢၢပ်ႈယုမ်ႉ ဢၢပ်ႈၶူဝ်ယူႇ ႁွင်ႉဝႃႈ သုၶဝေႇတၼႃႇ။ မၢင်ၶိင်ႇမၢင်ၶၢဝ်း မၢင်ဝၼ်းမၢင်ယၢမ်းၼႆႉၵေႃႈ ဢသင်ႇတုၵ်ႉၶၶၢၼ်ၸႂ် ၸႂ်ဢမ်ႇလီ ၸႂ်ႁူၵ်ႉ ၸႂ်ႁၢႆႉ ၸႂ်သူသီသုၵ်ႉသၵ်ႉ ၼႆႉႁွင်ႉဝႃႈပဵၼ်တုၵ်ႉၶဝေႇတၼႃႇ။ မၢင်ၶိင်ႇမၢင်ၶၢဝ်း မၢင်ဝၼ်းမၢင်ယၢမ်းၼႆႉၵေႃႈ ဢၢပ်ႈမိူၼ်ၼင်ႇတီႈဝၢင်းလႆႈသေႇသေႇ ဝၢင်းလႆႈမူတ်းမူတ်းယူႇၼင်ႇၵဝ်ႇ ဢၢပ်ႈတီႈဢမ်ႇသေလၢႆသင် ဢၢပ်ႈတီႈဢမ်ႇၶုၵ်းၸႂ်လႆႈသင် ဢၢပ်ႈတီႈၸုၼ်ႉလႆႈသဵင်ႈသဵင်ႈယူႇ ၼႆႉႁွင်ႉဝႃႈပဵၼ်ဢုပဵၵ်ႉၶႃႇဝေႇတၼႃႇ။ ၼႂ်းဝေႇတၼႃႇသၢမ်ပိူင်သၢမ်ပႃးၼၼ်ႉၼႆႉ ႁဝ်းယုမ်ႇယမ်ဝႃႈမၼ်းပဵၼ်ဝေႇတၼႃႇၵဝ်။ သုၶဢၼ်ဝႃႈၼၼ်ႉၼႆႉ ၵဝ်ႁႃလႆႈ၊ တုၵ်ႉၶဢၼ်ဝႃႈၼၼ်ႉ ၵဝ်ပၢႆႈလႆႈ၊ ဢုပဵၵ်ႉၶႃႇၼၼ်ႉၼႆႉ ၵဝ်ၶႂ်ႈဝၢင်းမိူဝ်ႈလႂ်ၵေႃႈဝၢင်းလႆႈယူႇ၊ ၵဝ်ၶႂ်ႈၸုၼ်ႉမိူဝ်ႈလႂ်ၵေႃႈၸုၼ်ႉလႆႈယူႇ။ ၵူၺ်းၵႃႈ ထၢင်ႇယူႇၸိူင်ႉၼၼ်ၵူၺ်းၼႆ မၼ်းပဵၼ်လႆႈၼင်ႇၵဝ်ႇ။ ၸွင်ႇတေဝႃႈ လၢႆးတႅပ်းတတ်း ၼင်ႇႁိုဝ်လႄႈ တေတႅပ်းတတ်းလႆႈမၼ်းၼၼ်ႉၼႆ ၵမ်ႈၼမ်တႄႉၼႆၵေႃႈ ၼႂ်းလူၵ်ႈလေႃးၵႃႉႁဝ်း တင်းမူတ်းတင်းသဵင်ႈၼႆႉၼႆ ၵူၼ်းႁဝ်းၼၼ်ႉၼႆ မၼ်းတေႁႃလွင်ႈသုၶ သိူဝ်းသႃႇၸႂ် ဢၼ်မူၼ်ႈဢၼ်ပျေႃႇ သဵင်ဢၼ်လီ ႁၢင်ႈဢၼ်လီ ဢၢႆဢၼ်ႁွမ် ဢရသႃႇဢၼ်လီ သိူဝ်ႈၽႃႈၶူဝ်းၼုင်ႈၶူဝ်းဝႆႉဢၼ်လီ ၸိူၵ်ႈၵွတ်ႇ ၸိူၵ်ႈၼူမ် ၸိူၵ်ႈၸုပ်ႇယူႇ ၵဝ်ၸိူၵ်ႈၼႃႇ။ ဢၼ်ၼႆႉ ၵမ်ႈၼမ်ၼမ်ၼၼ်ႉ ႁဝ်းတေသွၵ်ႈႁႃသုၶ သွၵ်ႈႁႃဢၼ်ပျေႃႇ ဢၼ်မူၼ်ႈ ဢၼ်သိူဝ်း။ ယဝ်ႉၵေႃႈ တုၵ်ႉၶ တီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉ သဵင်ဢၼ်ဢမ်ႇလီ ႁၢင်ႈဢၼ်ဢမ်ႇလီ ဢၢႆဢၼ်မဵၼ် ဢရသႃႇဢၼ်ဢမ်ႇၸိူၵ်ႈ သိူဝ်ႈၽႃႈၶူဝ်းၼုင်ႈၶူဝ်းဝႆႉ ဢၼ်တီႈၵေႃႈဢမ်ႇၸိူၵ်ႈ ၵူၼ်းတီႈဢၼ်ၵေႃႈဢမ်ႇၸိူၵ်ႈ ၼႆႉႁွင်ႉဝႃႈ ၵမ်ႈၼမ်တႄႉ ႁဝ်းတေပၢႆႈမၼ်း။ ၵူၺ်းၵႃႈ ပၢႆႈတၢၼ်ႇႁိုဝ်ၵေႃႈလႆႈၼႆ မၼ်းပူၼ်ႉလႆႈၼင်ႇၵဝ်ႇ။ ၵႃႈၼႆႉ မႃးၼႂ်းဢုပဵၵ်ႉၶႃႇၼႆႉ မၢင်ပွၵ်ႈ သဵင်တီႈႁဝ်းလႆႈထွမ်ႇငိၼ်းယူႇၼၼ်ႉလႄႈသင်၊ ႁၢင်ႈတီႈလႆႈႁၼ်ယူႇၼၼ်ႉလႄႈသင်၊ ဢၢႆတီႈလႆႈၼူမ်ယူႇၼၼ်ႉလႄႈသင်၊ ဢရသႃႇတီႈလႆႈၵိၼ်ယူႇၼၼ်ႉလႄႈသင်၊ တူဝ်တီႈလႆႈတုမ်ႉတိူဝ်ႉလႄႈ သိူဝ်ႈၽႃႈၶူဝ်းၼုင်ႈၶူဝ်းဝႆႉ တီႈလႆႈၼုင်ႈယူႇၼၼ်ႉလႄႈသင်၊ ၸႂ်တီႈဢၼ်လႆႈႁပ်ႉယူႇၼၼ်ႉလႄႈသင် ပွႆႇႁႂ်ႈမၼ်းၵႂႃႇ ပူၼ်ႉမိုဝ်ႉ ပူၼ်ႉဝၼ်း ပူၼ်ႉၶိင်ႇ ပူၼ်ႉၶၢဝ်း ဢမ်ႇမီးၺၢၼ်ႇပိင်ႇၺႃႇ ႁူႉႁၼ် ၵိူတ်ႇသင်ႇဝေႇၵတြႃး ပူၼ်ႉမိုဝ်ႉပူၼ်ႉဝၼ်းၵႂႃႇ။ ပေႃးဝႃႈ မိူဝ်ႈၼႂ်းတိတ်းထူင်ႇၶမ်ယူႇၼႂ်းဢုပဵၵ်ႉၶႃႇၼႆႉ ႁွင်ႉဝႃႈပဵၼ်မႃႇၼ မေႃးႁမႃႇၼသုင်။ မေႃးႁမႃႇၼသုင်ၼၼ်ႉၼႆႉ မၼ်းမိူၼ်ၼင်ႇ ၵွၵ်းတီႈမၼ်းလီယဝ်ႉၼႆႉ မၼ်းသမ်ႉငူပ်ႉဝႆႉ ဢမ်ႇယွမ်းဢဝ်ၼမ်ႉတီႈမၼ်းတူၵ်းသႂ်ႇၼႂ်းၵွၵ်း။ တႃႇမၼ်းတေတဵမ်ၼႆႉ မၼ်းမီးတၢင်းမၼ်း တႃႇတေတဵမ်လႆႈၼႃႇ မၼ်းမီးဝၼ်းမၼ်း။ ဢၼ်ၼႆႉလီၵူဝ်တီႈသုတ်းၼႃႇ ႁွင်ႉဢုပဵၵ်ႉၶႃႇတူဝ်ၼႆႉ။ ၵူၺ်းၵႃႈ ၺၢၼ်ႇ သမ်ႇမႃႇတိတ်ႉထိၺၢၼ်ႇ သမ်ႇမႃႇသင်ႇၵပ်ႉပ ဢၼ်ႁွင်ႉဝႃႈ ဝိပသ်သၼႃႇၺၢၼ်ႇၼၼ်ႉၼႆႉ သဵင်တီႈဢၼ်ႁဝ်းဢမ်ႇၶႂ်ႈငိၼ်းယူႇၼၼ်ႉလႄႈ ဢၼ်ဢမ်ႇၶႂ်ႈငိၼ်းၼၼ်ႉၵေႃႈ ဢမ်ႇမၼ်ႈၵိုမ်း၊ ဢၼ်ၶႂ်ႈငိၼ်းၼၼ်ႉၵေႃႈ ဢမ်ႇမၼ်ႈၵိုမ်း၊ ဢၼ်ဝၢင်းလႄႈ ဢမ်ႇႁူႉၼၼ်ႉၼႆၵေႃႈ ဢမ်ႇမၼ်ႈၵိုမ်း။ မၼ်းပဵၼ်သဵင်မၼ်းလၢႆၵူၺ်း ဢမ်ႇဢုပ်ႉပိူင်ႇၽွင်ႈၵၼ်မၼ်းလႆႈတႄႉ ပဵၼ်ဢၼတ်ႉတ။ ၼႆႉႁွင်ႉဝႃႈပဵၼ်ၺၢၼ်ႇ ႁူႉႁၼ်တႅပ်းတတ်းၵႂႃႇ။ ၼႆႉမၼ်းတေမၼ်ႈၼႆႉ ၸႃႉၶဝ်ထၢင်ႇယဝ်ႉ။ ပေႃးႁဝ်းမီးၺၢၼ်ႇတူဝ်ၼႆႉ ႁၼ်ယဝ်ႉၵေႃႈ တႅပ်းတတ်းမၼ်းၵႂႃႇ ႁွင်ႉဝႃႈ သမ်ႇမႃႇတိတ်ႉထိ ႁၼ်သၽေႃးဢၼ်တႄႉ၊ သမ်ႇမႃႇသင်ႇၵပ်ႉပ ဝူၼ်ႉႁႃသၽေႃးဢၼ်တႄႉ။ မိူၼ်ၼင်ႇႁၢင်ႈတီႈဢၼ်ႁဝ်းႁၼ်ယူႇၼၼ်ႉၼႆၵေႃႈ ႁၢင်ႈလီၼၼ်ႉၵေႃႈ ဢမ်ႇမၼ်ႈၵိုမ်း၊ ႁၢင်ႈၸႃႉၼၼ်ႉၵေႃႈ ဢမ်ႇမၼ်ႈၵိုမ်း၊ သမ်ႉဝၢင်းယူႇ ဢမ်ႇမေႃတူၺ်းၼၼ်ႉၼႆၵေႃႈ ဢမ်ႇမၼ်ႈၵိုမ်း။ ၵူၺ်းၵႃႈ လၢႆးတႅပ်းတတ်းမၼ်းလူးၼႆႉ ႁၢင်ႈတီႈဢၼ်ႁဝ်းႁၼ်ယူႇၼၼ်ႉၼႆၵေႃႈ မၼ်းပဵၼ်ႁၢင်ႈမႃးလၢႆၵူၺ်းၼင်ႇၵဝ်ႇ။ ဢၼ်ပိူၼ်ႈမႃးပီးငႅပ်ႈၵၼ်ဝႃႈ ပဵၼ်ၵူၼ်းၸၢႆးၵူၼ်းယိင်း ၵူၼ်းၽိဝ်ၶၢဝ်ၽိဝ်လမ် ၼႃႇ ၵူၼ်းၽိဝ်သီလမ်လႅင် ၵူၼ်းၶိူဝ်းၼႆႉ ဢၼ်ၼႆႉ ႁဝ်းမႃးပီးငႅပ်ႈၵၼ်ၵူၺ်းၼင်ႇၵဝ်ႇ။ တီႈတႄႉၵေႃႈ မီးတူဝ်မီးၸႂ်မိူၼ်ၵၼ်သဵင်ႈသဵင်ႈ။ တီႈတႄႉ ၼႂ်းတူဝ်ပရမႃႇတႄႉတႄႉၼႆႉ မၼ်းမီးယိင်းမီးၸၢႆး မၼ်းၵေႃႈႁၼ်ၸိူင်ႉၼၼ်ၵူၺ်းၼင်ႇၵဝ်ႇ။ တူဝ်မီးၸႂ် တူဝ်ဢမ်ႇမီးၸႂ် ဢၼ်ႁဝ်းတူၺ်းယူႇ ႁဝ်းဝၢင်းယူႇ ၵူၺ်းၵႃႈ ႁဝ်းဢမ်ႇမီးၺၢၼ်ႇႁူႉႁၼ်တၼ်းၼၼ်ႉၼႆၵေႃႈ ႁဝ်းဢမ်ႇလႆႈၼင်ႇၵဝ်ႇ။ ႁဝ်းႁၼ်ယဝ်ႉၵေႃႈ ဢေႃႈ မၼ်းၵေႃႈပဵၼ်ႁၢင်ႈမႃးလၢႆၵူၺ်းၼင်ႇၵဝ်ႇ၊ မၼ်းပဵၼ်ရုပ်ႈပဵၼ်ၼၢမ်ႇၵူၺ်း။ မၼ်းမီးယၢင်ႇတႄႉ ၼႂ်းလူၵ်ႈလေႃးၵႃႉၼႆႉ မၼ်းမီးဢၼ်လႂ်တီႈဢၼ်မၼ်းမၼ်ႈၵိုမ်းတႄႉ။ ဢၼ်ၼႆႉ ပေႃးႁဝ်းမေႃဝူၼ်ႉဝၢင်းၼႆႉ တႅပ်းတတ်းပဵၼ်ဢၼတ်ႉတသၽေႃးၵႂႃႇ။ ၼႆႉႁွင်ႉဝႃႈပဵၼ်ၺၢၼ်ႇ။ ဢၼ်မၼ်းႁၢဝ်ႈႁႅင်းၶႅၼ်ႇၼႃႇၼၼ်ႉၼႆႉ သဵင်လႄႈႁၢင်ႈၼႆႉ ႁႅင်းလိူဝ်ပိူၼ်ႈ ၼႂ်းဢႃႇယတၼ တၢင်းၼွၵ်ႈလႄႈ တၢင်းၼႂ်းႁူၵ်းၼၼ်ႉ၊ တၢင်းၼွၵ်ႈႁူၵ်း တၢင်းၼႂ်းႁူၵ်းၼၼ်ႉ။ ၵမ်းၼႆႉ ဢၢႆတီႈဢၼ်ႁဝ်းၼႆႉၼူမ်ယူႇၼၼ်ႉၼႆၵေႃႈ ဢၼ်ႁွမ်ၼၼ်ႉၵေႃႈ ဢမ်ႇမၼ်ႈၵိုမ်း၊ ဢၼ်မဵၼ်ၼၼ်ႉၵေႃႈ ဢမ်ႇမၼ်ႈၵိုမ်း၊ ဢၼ်ဢမ်ႇႁွမ်ဢမ်ႇမဵၼ်ၼၼ်ႉၵေႃႈ ဢမ်ႇမၼ်ႈၵိုမ်း။ မၼ်းပဵၼ်သၽေႃးမၼ်းၵူၺ်းၼင်ႇၵဝ်ႇ။ မဵဝ်းဢၼ်မၼ်းလူဝ်ႇၼူမ်ၵေႃႈ မၼ်းလူဝ်ႇၼူမ်ၵူၺ်းၼင်ႇၵဝ်ႇ၊ မၼ်းပဵၼ်သၽေႃးမၼ်း။ မဵဝ်းဢၼ်လီၼူမ်ၵေႃႈ မၼ်းလီၼူမ်ၵူၺ်းၼင်ႇၵဝ်ႇ။ ၼႆႉ ပေႃးႁဝ်းမီးၺၢၼ်ႇႁူႉႁၼ်တႅပ်းတတ်းၼႆၵေႃႈ ႁဝ်းတေဢမ်ႇတိတ်းထူင်ဝႆႉတီႈဢၼ်ဢၢႆတူဝ်ၼၼ်ႉ။ ဢေႃႈ မၼ်းပဵၼ်သၽေႃးမၼ်းၵူၺ်းၼင်ႇၵဝ်ႇ။ ဢမ်ႇဝႃႈလႆႈ ဢမ်ႇဢုပ်ႉပိူင်ႇၽွင်ႈမၼ်းလႆႈတႄႉၼေႃႈ၊ ပဵၼ်ဢၼတ်ႉတ။ ၵေႃႈၼႆ မိူၼ်ၼင်ႇ ဢရသႃႇတၢင်းၵိၼ် တီႈဢၼ်ႁဝ်းလႆႈၵိၼ်ယူႇၼၼ်ႉလႄႈသင် ဢၼ်လီၵိၼ်ၼၼ်ႉၵေႃႈ ဢမ်ႇမၼ်ႈၵိုမ်း၊ ဢၼ်ဢမ်ႇလီၵိၼ်ၼၼ်ႉၵေႃႈ ဢမ်ႇမၼ်ႈၵိုမ်း။ လီၵိၼ်ၵေႃႈဝႃႈ ဢမ်ႇလီၵိၼ်ၵေႃႈဝႃႈ ဢၼ်ၼၼ်ႉၵေႃႈ ဢမ်ႇမၼ်ႈၵိုမ်း။ ၵွပ်ႈပိူဝ်ႈဝႃႈ ၵိၼ်ပိူဝ်ႈလူဝ်ႇယူႇ၊ ဢမ်ႇၸႂ်ႈဝႃႈ ယူႇယဝ်ႉလူဝ်ႇၵိၼ်။ ပေႃးႁဝ်းၵိၼ်ၼမ်ၵေႃႈ ၶီႈၼမ်ဝႆႉၼင်ႇၵဝ်ႇ။ ၵိၼ်တၢမ်သၽေႃးၶၼ်ႇထႃႇႁဝ်း ဢၼ်တေႁပ်ႉလႆႈ။ ပေႃးႁဝ်းဝႆႉၸႂ်ၸိူင်ႉၼၼ်ၸိုင်ၼႆ ၵိၼ်ပိူဝ်ႈလူဝ်ႇယူႇ ၵိုင်ႇတၢၼ်ႇဢဝ်တီႈႁဝ်းမႃးၵိူတ်ႇမႃးပဵၼ်ၵူၼ်း ယဝ်ႉမႃးပဵၼ်ၵူၼ်းပုတ်ႉထသႃႇသၼႃႇ။ ပဵၼ်ၵူၼ်းပုတ်ႉထသႃႇသၼႃႇယဝ်ႉၼႆ သမ်ႉမႃးထွမ်ႇ လႆႈမႃးထွမ်ႇၺႃးတြႃးသဵတ်ႈၸႃႇ လႆႈမႃးထွမ်ႇၺႃးတြႃးသဵတ်ႈၸႃႇယဝ်ႉၼႆ သမ်ႉယုမ်ႇယမ်သတ်ႉထႃႇ ယုမ်ႇယမ်သတ်ႉထႃႇယဝ်ႉၼႆ သမ်ႉလႆႈမႃးၵျၢင်ႉတိုဝ်းၵမ် ဢၼ်ၼႆႉ ၶၼ်ႇထႃႇ ဢၼ်တီႈႁဝ်းမီးယူႇၼၼ်ႉၼႆႉ ႁဝ်းတေလႆႈပိုင်ႈဢိင် မိူၼ်ၼင်ႇႁဝ်း လိူၵ်ႈၵိူတ်ႇဢမ်ႇလႆႈၼႆၵေႃႈ ႁဝ်းလိူၵ်ႈတႃႇတေပဵၼ်ၼႆလႆႈ။ ႁဝ်းၶႂ်ႈပဵၼ်သင်ၼႆ ႁဝ်းလူဝ်ႇလႆႈဝၢၼ်ႇၸိူဝ်ႉဝၢၼ်ႇၽၼ်းမၼ်း မိူဝ်ႈၽွင်းယၢမ်းလဵဝ်။ မိူဝ်ႈလၵ်ႉၶၼႃႇႁဝ်းယင်းတဵမ်ထူၼ်ႈယူႇ 32 ၼႆႉၼႆႉ ႁဝ်းတေလႆႈႁဵတ်း ၶၼ်ၶၼ်ၽႂ်းၽႂ်း ႁဝ်းတေလႆႈဝႆႉၸႂ်ႁတ်းႁတ်းႁၢၼ်ႁၢၼ် ဢမ်ႇၵူဝ်လွင်ႈသင်။ ၵူႈၸိူဝ်ႉၵူႈလွင်ႈၼႆႉ မၼ်းမီးဢၼ်လႂ်တီႈဢၼ်မၼ်းပဵၼ်ၶွင်ႁဝ်းတႄႉ။ ဢၼ်ၼႆႉ ပေႃးႁဝ်းမေႃဝူၼ်ႉဝၢင်းတႅပ်းတတ်းၼႆၵေႃႈ ဢေႃႈ ၵိၼ်ပိူဝ်ႈလူဝ်ႇယူႇ ဢမ်ႇၸႂ်ႈယူႇပိူဝ်ႈလူဝ်ႇၵိၼ် ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ မႆႈတႄႉၼႆႉ မၼ်းပဵၼ်ဢၼ်လႂ်ၵေႃႈ မၼ်းတေလႆႈပဵၼ်မဵဝ်းၼၼ်ႉ ဢမ်ႇဝႃႈလႆႈ ဢမ်ႇဢုပ်ႉပိူင်ႇလႆႈ ပဵၼ်ဢၼတ်ႉတ။ ၵေႃႈၼႆ မႃးတီႈသိူဝ်ႈၽႃႈၶူဝ်းၼုင်ႈၶူဝ်းဝႆႁဝ်းၼႆႉ မၼ်းမီး ဢၼ်လီၼုင်ႈၼၼ်ႉၼႆၵေႃႈ ဢမ်ႇမၼ်ႈၵိုမ်း၊ ဢၼ်ဢမ်ႇလီၼုင်ႈၼၼ်ႉၼႆၵေႃႈ ဢမ်ႇမၼ်ႈၵိုမ်း၊ လီၼုင်ႈၵေႃႈဝႃႈ ဢမ်ႇလီၼုင်ႈၵေႃႈဝႃႈ ဢမ်ႇမၼ်ႈၵိုမ်းၼင်ႇၵဝ်ႇ။ ၼုင်ႈပိူဝ်ႈလူဝ်ႇႁူမ်ႇႁပ်ႉတပ်ႉ ဢၼ်ၸႃႉဢၼ်ဝူၺ်ႇ။ ဢၼ်ၼႆႉ ႁဝ်းမႃးဝူၼ်ႉၶုၵ်းၸႂ်လႆႈ ၸဵၼ်းၸႃးတူၺ်းလီလီဝႃႈ မိူၼ်ၼင်ႇသတ်ႉတဝႃႇတင်းမူတ်းတင်းသဵင်ႈ တင်ႈတႄႇမူတ်ႉပူၵ်ႇမူင်ႈမႅင်း တေႃႇထိုင်ၸၢင်ႉ တေႃႇထိုင်မႃႉ တေႃႇထိုင်မူ ပႄႉ ဝူဝ်း ၵႂၢႆး မႃ မႅဝ်း ၸိူဝ်းၼႆႉ ၶဝ်မီးသိူဝ်ႈၽႃႈၶူဝ်းၼုင်ႈၶူဝ်းဝႆၼႆၵေႃႈ မၼ်းယင်းတိုၵ်ႉႁၢင်ႈလီၶွင်ၶဝ်ယူႇ။ မဵဝ်းၼူၵ်ႉၸိူဝ်းၼႆႉၵေႃႈ မၼ်းယင်းမီးၶူၼ်ႁၢင်ႈလီယူႇ၊ မႃၵေႃႈမီးၶူၼ်ႁၢင်ႈလီ၊ မႅဝ်းၵေႃႈမီးၶူၼ်ႁၢင်ႈလီႁင်းမၼ်းယူႇ။ ၵူၺ်းၵႃႈ ပေႃးၵူၼ်းႁဝ်းၼၼ်ႉၼႆႉ ပေႃးမၼ်းမီးသိူဝ်ႈၽႃႈၶူဝ်းၼုင်ႈၶူဝ်းဝႆတႄႉၼႆၵေႃႈ မၼ်းႁၢင်ႈၸႃႉ မၼ်းလီတူၺ်းသေဢိတ်း။ ၸွင်ႇတေဝႃႈ သိူဝ်ႈၽႃႈၶူဝ်းၼုင်ႈၶူဝ်းဝႆၼၼ်ႉၼႆႉ ႁဝ်းၼုင်ႈပုၼ်ႈတႃႇ တႃႇတေႁူမ်ႇႁပ်ႉတပ်ႉ ဢၼ်ဝူၺ်ႇဢၼ်ၸႃႉၵူၺ်းၼင်ႇၵဝ်ႇ။ ဢၼ်ၼႆႉ ပေႃးႁဝ်းဝႃႈ ၵပ်းၵၢႆႇလူၺ်ႈသိူဝ်ႈၽႃႈ၊ ပေႃးဝႃႈ ၵပ်းၵၢႆႇလူၺ်ႈလွင်ႈၵူၼ်းၼႆၵေႃႈ ဢၼ်လီၵွတ်ႇ လီၸုပ်ႇ လီၼူမ် လီတိူဝ်ႉယူႇၼၼ်ႉၼႆၵေႃႈ ဢမ်ႇမၼ်ႈၵိုမ်း။ ဢၼ်ဢမ်ႇလီၸုပ်ႇ လီလူမ် လီတိူဝ်ႉ လီၵွတ်ႇယူႇ ဢမ်ႇလီၵွတ်ႇယူႇၼၼ်ႉၼႆၵေႃႈ ဢမ်ႇမၼ်ႈၵိုမ်း။ လီတိူဝ်ႉၵေႃႈဝႃႈ ဢမ်ႇလီတိူဝ်ႉၵေႃႈဝႃႈၼႆႉ ဢၼ်ၼၼ်ႉၵေႃႈ ဢမ်ႇမၼ်ႈၵိုမ်း။ ပေႃးဢဝ်သၽေႃးၼိူဝ်ႉႁဝ်း မိူဝ်းတုမ်ႉတိူဝ်ႉတႄႉၼႆႉ မၼ်းမီးဢွၼ်ႇၼႆႉ မီးၶႅင်။ ဢၼ်မၼ်းဢွၼ်ႇၶႅင်ၼၼ်ႉ မၼ်းပဵၼ်ထၢတ်ႈလိၼ်၊ ဢၼ်မၼ်းႁွၼ်ႉၼႆႉ ၵတ်းၼၼ်ႉၼႆႉ မၼ်းပဵၼ်ထၢတ်ႈၾႆး။ ဢၼ်မၼ်းၸပ်းၸပ်းယၢႆႈယၢႆႈ ၸိုမ်းၸိုမ်းယွတ်ႇယွတ်ႇၼၼ်ႉ ပဵၼ်ထၢတ်ႈၼမ်ႉ။ ဢၼ်မၼ်းသၼ်ႇသၼ်ႇၶွၼ်ႉၶွၼ်ႉၼၼ်ႉၼႆႉ မၼ်းပဵၼ်ထၢတ်ႈလူမ်း။ ဢၼ်ၼႆႉ ပေႃးႁဝ်းတုမ်ႉတိူဝ်ႉတူၺ်း တူဝ်ၽႂ်သေဢမ်ႇဝႃႈ တူဝ်ႁဝ်းသေဢမ်ႇဝႃႈၼႆၵေႃႈ မၼ်းပဵၼ်သၽေႃးထၢတ်ႈလိၼ် ၼမ်ႉ လူမ်း ၾႆးၵူၺ်း။ မၼ်းမီးဢၼ်လႂ်တီႈဝႃႈ မၼ်းႁၢင်ႈလီ မၼ်းလီၵွတ်ႇလီၼူမ်။ ပေႃးဝႃႈၸဵၼ်းၸႃးဝႃႈ မၼ်းဢူၼ်ႈၼႃႇ မၼ်းလီၵွတ်ႇၼႃႇ သင်ဝႃႈလွၵ်ႈၼင်မၼ်းဢွၵ်ႇ သင်ဝႃႈလွၵ်ႈၼိူဝ်ႉမၼ်းဢွၵ်ႇ သင်ဝႃႈဢဝ်ဢဵၼ်မၼ်းဢွၵ်ႇ မီးၵႃႈၵရုၵ်ႇၼူၼ်ႉ မၼ်းၵေႃႈၶႅင်ၼၼ်ႉၼႃႇ။ မိူၼ်ၼိူဝ်ႉႁေႃႇလုၵ်ႇၼၼ်ႉၼႆႉ မၼ်းဢူၼ်ႈယူႇ။ ၵေႃႈၼႆ ပေႃးႁဝ်းၵႂႃႇၵွတ်ႇၺႃး ဢၼ်တူဝ်မီးၸႂ်ၼႆၵေႃႈ မၼ်းၵေႃႈတူင်ႉတွတ်ႇ။ ဢၼ်တူင်ႉတွတ်ႇၼႆႉ မၼ်းပဵၼ်ထၢတ်ႈလူမ်းၼၼ်ႉၼႃႇ။ ဢၼ်ႁွၼ်ႉဢၼ်ဢုၼ်ႇၼၼ်ႉၼႆႉ မၼ်းပဵၼ်ထၢတ်ႈၾႆးၼၼ်ႉၼႃႇ။ တီႈတႄႉတႄႉမၼ်း ၵူၼ်းႁဝ်းၵေႃႈ မၼ်းမီးထၢတ်ႈသီႇပိူင် ထၢတ်ႈလိၼ် ၼမ်ႉ လူမ်း ၾႆးၵူၺ်း။ ပေႃးဢဝ်ဢွၵ်ႇသဵင်ႈသဵင်ႈၼႆၵေႃႈ လိူဝ်သေၶႅင် မၼ်းလိူဝ်သေၵရုၵ်ႇ လိူဝ်သေလုၵ်ႇ ပဵၼ်ထၢတ်ႈလိၼ်ၵႂႃႇ။ ပေႃးယူႇယူႇ ၽူဝ်ႉၽင်းၵႂႃႇၵေႃႈ ပဵၼ်ဢေႃးၸႃႇလိၼ်ၵႂႃႇ ပဵၼ်ပုၺ်ၵႂႃႇၵူၺ်းၼင်ႇၵဝ်ႇ။ ဢၼ်ၼႆႉ ပေႃးႁဝ်းမႃးၸဵၼ်းၸႃးၶုၵ်းၸႂ်လႆႈတူၺ်းလီလီ မၼ်းမီးဢၼ်လႂ် ဢၼ်တီႈဝႃႈ ဢၼ်ဢမ်ႇမၼ်ႈၵိုမ်းၼၼ်ႉ။ ဢၼ်ၼႆႉ ႁဝ်းပွင်ႇၸႂ်ဢၼ်ၼႆႉ။ ၵေႃႈၼႂ်းၸႂ်တီႈဢၼ်ႁဝ်း ၸိူၵ်ႈလႄႈသင် ဢမ်ႇၸိူၵ်ႈလႄႈသင် ၸိူၵ်ႈၵေႃႈဝႃႈ ဢမ်ႇၸိူၵ်ႈၵေႃႈဝႃႈ ဢၼ်ၸိူၵ်ႈၼၼ်ႉၵေႃႈ ဢမ်ႇမၼ်ႈၵိုမ်း၊ ဢၼ်ဢမ်ႇၸိူၵ်ႈၼၼ်ႉၵေႃႈ ဢမ်ႇမၼ်ႈၵိုမ်း၊ ဢၼ်ၸိူၵ်ႈၵေႃႈဝႃႈ ဢမ်ႇၸိူၵ်ႈၵေႃႈဝႃႈၼၼ်ႉၵေႃႈ ဢမ်ႇမၼ်ႈၵိုမ်း။ မိူၼ်ၼင်ႇႁဝ်းတႅၵ်ႈလႆႈၸိူင်ႉႁိုဝ်ၼႆ မိူၼ်ၼင်ႇႁဝ်းၸိူၵ်ႈၵူၼ်းၵေႃႉလႂ်ၼိုင်ႈၵေႃႉလႄႈသင် ပေႃးဝႃႈပဵၼ်တူဝ်ဢၼ်မီးၸိတ်ႉမီးၸႂ် သင်ဝႃႈႁဝ်းၵႂႃႇၸိူၵ်ႈဢၼ်တီႈဢမ်ႇမီးတူဝ်မီးၸိတ်ႉမီးၸႂ် မိူၼ်ၼင်ႇတူၼ်ႈမႆႉတူၼ်ႈမွၵ်ႇ မိူၼ်ၼင်ႇတီႈယူႇတီႈသဝ်းႁဝ်း မၼ်းၵေႃႈဢမ်ႇမၼ်ႈၵိုမ်း။ ပေႃးႁဝ်းဝႃႈတူဝ်မီးၸိတ်ႉမီးၸႂ်ၼႆ မိူဝ်ႈမၼ်းယင်းတိုၵ်ႉယူႇ မိူဝ်ႈယင်းတိုၵ်ႉလီယူႇတႄႉၼႆၵေႃႈ ဢၼ်ၸိူၵ်ႈၼၼ်ႉၵေႃႈပွင်ႇဝႃႈႁၵ်ႉ။ ပေႃးယူႇယူႇ ပေႃးၵူတ်ႉပေႃးငေႃးတေႃႇၵၼ်မႃးၼႆ ပေႃးဢမ်ႇၸိူၵ်ႈၵၼ်မႃး ၼၼ်ႉႁွင်ႉဝႃႈၸင်း ပဵၼ်တုၵ်ႉၶ။ ၸင်ႇလႆႈဝႃႈ ဢၼ်ၸိူၵ်ႈၼၼ်ႉၵေႃႈဢမ်ႇမၼ်ႈၵိုမ်း၊ ဢၼ်ဢမ်ႇၸိူၵ်ႈၼၼ်ႉ ပေႃးယူႇယူႇ ပိူၼ်ႈသမ်ႉႁဵတ်းလီတေႃႇႁဝ်းယူႇတိၵ်းတိၵ်းၼႆ ႁဝ်းၵေႃႈသမ်ႉမေႃၸိူၵ်ႈမႃးၼင်ႇၵဝ်ႇ။ ၸင်ႇလႆႈဝႃႈ ဢၼ်ဢမ်ႇၸိူၵ်ႈၼၼ်ႉၵေႃႈဢမ်ႇမၼ်ႈၵိုမ်း၊ ဢမ်ႇၸိူၵ်ႈလႄႈဢမ်ႇၸိူၵ်ႈၼၼ်ႉၵေႃႈဢမ်ႇမၼ်ႈၵိုမ်း။ လႄႈၵေႃႈ ပေႃးဝႃႈဝၼ်းၼိုင်ႈၸဝ်ႉၸဝ်ႉမႃး ပေႃးမၼ်းတၢႆလူႉၵႂႃႇၼႆၵေႃႈ မၼ်းၵေႃႈဢမ်ႇမၼ်ႈၵိုမ်း။ ၸႂ်ႁဝ်းၼႆႉ မၼ်းမေႃလႅၵ်ႈလၢႆႈ ဢၼ်ဝႃႈၼၼ်ႉ တီႈတႄႉတႄႉမၼ်း ငဝ်ႈႁၢၵ်ႈမၼ်းတႄႉတႄႉၼၼ်ႉၼႆႉ သဵင်ႁၢင်ႈဢၢႆ ဢရသႃႇ ၵၢၼ်တုမ်ႉတိူဝ်ႉ မၼ်းမီးသၽေႃးၽသ်သႃႇၵၼ် ၽသ်သႃႇတၢင်းႁူ ၽ ၽတ်ႉသတၢင်းတႃ မၼ်းမီးၽတ်ႉသတၢင်းႁူ မၼ်းၸင်ႇတေၵိူတ်ႇဝေႇတၼႃႇ။ မၼ်းမီးၽတ်ႉသတၢင်းတႃတူၺ်းယဝ်ႉၼႆ ၸင်ႇတေၵိူတ်ႇဝေႇတၼႃႇ။ မၼ်းမီးၽတ်ႉသတၢင်းႁူးလင် ဢၢႆယဝ်ႉၼႆ မၼ်းၸင်ႇတေၵိူတ်ႇဝေႇတၼႃႇ။ မၼ်းမီးၽတ်ႉသတၢင်းလိၼ်ႉယဝ်ႉၼႆ မၼ်းၸင်ႇတေၵိူတ်ႇဝေႇတၼႃႇ။ ၼႂ်းၵႃႇယႁဝ်းၼၼ်ႉၼႆၵေႃႈ မၼ်းမီးၽတ်ႉသတၢင်းၵၢၼ်တုမ်ႉတိူဝ်ႉယဝ်ႉၼႆ မၼ်းၸင်ႇတေၵိူတ်ႇဝေႇတၼႃႇ။ ဢၼ်ႁူႉၸၵ်းဝႃႈလီလႄႈဢမ်ႇလီ၊ ဢၼ်ႁူႉၸၵ်းဝႃႈၸိူၵ်ႈလႄႈဢမ်ႇၸိူၵ်ႈ၊ ၸိူၵ်ႈၵေႃႈဝႃႈ ဢမ်ႇၸိူၵ်ႈၵေႃႈဝႃႈၼၼ်ႉ ၼႂ်းသုၶ တုၵ်ႉၶ ဢုပဵၵ်ႉၶႃႇၼၼ်ႉၼႆႉ မၼ်းမီးတီႈၸႂ်။ ၸင်ႇတေဝႃႈ ဢၼ်လႂ်သေဢၼ် တီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆႉ တူၺ်းၸႂ်ႁႂ်ႈလႆႈ။ ငဝ်ႈႁၢၵ်ႈမၼ်းတႄႉတႄႉၼႆႉ ပဵၼ်ၸႂ်။ ၼႂ်းတူဝ်ႁဝ်းၼၼ်ႉၼႆႉ ပေႃးမၼ်းလူႉသဵင်ႈၵႂႃႇယဝ်ႉၼႆ မၼ်းသိူမ်ႇၵႂႃႇယဝ်ႉၼႆၵေႃႈ ၸႂ်ၼႆႉ မၼ်းတေၵႂႃႇတႄႇပတိသၼ်ႇထီႇတီႈမႂ်ႇထႅင်ႈ။ ၼင်ႇႁိုဝ်လႄႈ မၼ်းတေဢမ်ႇႁဵတ်းႁႂ်ႈတႄႇပတိသၼ်ႇထီႇၼၼ်ႉၼႆႉ ႁဝ်းတေလပ်းမၼ်းပႅတ်ႈ။ ၵေႃႈၼႆ ပေႃးပၼ်ႇတူင်ႇၵႂႃႇတီႈ ဢဝိၸ်ႉၸႃႇႁၼ်ၽိတ်း ၸွင်ႇတေလႆႈၶွင်ၽိတ်း လႆႈမႃးသင်ႇၶႃႇရ လႆႈမႃးၵိူတ်ႇပဵၼ်ၵူၼ်းလႄႈသင် ပဵၼ်မႃ ပဵၼ်မႅဝ်း ပဵၼ်ပဵတ်း ပဵၼ်ၵႆႇလႄႈသင် ပဵၼ်ၽီ ပဵၼ်သၢင်လႄႈသင် ပဵၼ်ဢိၼ်း ပဵၼ်ၽူမ်းလႄႈသင် ၼႆႉႁွင်ႉဝႃႈ သင်ႇၶႃႇရ။ ပေႃးသင်ႇၶႃႇရၵိူတ်ႇယဝ်ႉၼႆၵေႃႈ မၼေႃးဝိၺ်ႇၺၢၼ်ႇၵိူတ်ႇ ၸႂ်ၼႆႉၵိူတ်ႇ။ ပေႃးမၼေႃးဝိၺ်ႇၺၢၼ်ႇၵိူတ်ႇယဝ်ႉၼႆၵေႃႈ ၵိူတ်ႇရုပ်ႈၼၢမ်ႇ ပဵၼ်ၵူၼ်းယိင်းၵူၼ်းၸၢႆးၼႆႉ ပဵၼ်မႃၼႆႉ ၼႆႉႁွင်ႉဝႃႈ ႁၼ်တူဝ်မၼ်းၼႆႉ ပဵၼ်မႃပူႇၼႆႉ မႃမႄႈၼႆႉ မႃလိူင်ၼႆႉ မႃလမ်ၼႆႉ။ မိူဝ်ႈပဵၼ်မႃၼႆႉ ပဵၼ်ရုပ်ႈ၊ မိူဝ်ႈႁူႉၸၵ်းဝႃႈ မၼ်းပဵၼ်မႃပူႇမႃမႄႈၼႆႉ ပဵၼ်ၼၢမ်ႇ။ ၸင်ႇတေဝႃႈ မီးဝိၺ်ႇၺၢၼ်ႇ ၸင်ႇတေမီးၼၢမ်ႇရုပ်ႈ။ ၵေႃႈၼႆ ပေႃးၼၢမ်ႇရုပ်ႈၵိူတ်ႇယဝ်ႉၼႆ ၸင်ႇတေၵိူတ်ႇဢႃႇယတၼ ဢၼ်တီႈဝႃႈမႃးမိူဝ်ႈၸဝ်ႉၼၼ်ႉ ဢႃႇယတၼ သဵင်ႁၢင်ႈ ဢၢႆ ရသ ၵၢၼ်တုမ်ႉတိူဝ်ႉ။ ပေႃးဢႃႇယတၼၵိူတ်ႇယဝ်ႉၼႆ ဢႃႇယတၼၵိူတ်ႇယဝ်ႉၼႆ မၼ်းၸင်ႇတေၵိူတ်ႇ ၽတ်ႉသ။ ပေႃးသဵင်ႁၼ် ႁၢင်ႈ သဵင်လႆႈယိၼ်း ႁၢင်ႈလႆႈႁၼ် ဢၢႆလႆႈလူမ် တူဝ်လႆႈတိူဝ်ႉ သူပ်းလႆႈလၢတ်ႈ ၼႆႉႁွင်ႉဝႃႈ ဢႃႇယတၼပဵၼ်ႁဵတ်ႇ။ ပေႃးဢႃႇယတၼပဵၼ်ႁဵတ်ႇယဝ်ႉၼႆ ၸင်ႇတေၵိူတ်ႇၽတ်ႉသ ၶႂ်ႈထွမ်ႇတူၺ်း ၶႂ်ႈႁၼ်တူၺ်း မိူၼ်ၼင်ႇႁၼ် ပႆႇႁၼ်တူဝ်တိူဝ်ႉ ၵူၺ်းၵႃႈလႆႈယိၼ်းသဵင်ၵူၺ်းၼႆ ၶႂ်ႈထွမ်ႇ။ ပေႃးထွမ်ႇယဝ်ႉသမ်ႉၶႂ်ႈႁၼ် ၼႃႇ။ ၵေႃႈၼႆ ပေႃးႁၼ်ယဝ်ႉၼႆ သမ်ႉၸိူၵ်ႈ၊ ပေႃးၸိူၵ်ႈယဝ်ႉ သမ်ႉၶႂ်ႈၼူမ်၊ ပေႃးၼူမ်ယဝ်ႉ ၶႂ်ႈၸုပ်ႇ၊ ပေႃးၸုပ်ႇယဝ်ႉ ၶႂ်ႈၵွတ်ႇ၊ ပေႃးၵွတ်ႇယဝ်ႉ ၵဝ်ၸိူၵ်ႈၼႃႇ။ ၼႃႇ ထွမ်ႇယဝ်ႉ ႁၼ်ယဝ်ႉ ၼူမ်ယဝ်ႉ ၸုပ်ႇယဝ်ႉ တိူဝ်ႉယဝ်ႉ ၵွတ်ႇယဝ်ႉ ၸိူၵ်ႈယဝ်ႉ ဢမ်ႇမေႃဢိမ်ႇ မေႃဝိူဝ်ႇ မေႃၸၢၼ်း မေႃၼၢႆႇ။ ၼႆႉမၼ်းပဵၼ်တူဝ်ၵိလေႇသႃႇလူင် ၼႃႇ။ ၵွပ်ႈပိူဝ်ႈဝႃႈ ဢႃႇယတၼပဵၼ်ႁဵတ်ႇ ၸင်ႇတေမီးၽတ်ႉသ။ ၵေႃႈၼႆ ပေႃးၽတ်ႉသတုမ်ႉတိူဝ်ႉယဝ်ႉၼႆ ၵဝ်ၸိူၵ်ႈၼႃႇ သဵင်လႆႈထွမ်ႇ သဵင်လီ ႁၢင်ႈလီ ဢၢႆႁွမ် ႁွမ်ၼႃႇ လီၼူမ်ၼႃႇ လီၵွတ်ႇၼႃႇ ၵဝ်ၸိူၵ်ႈၼႃႇ။ ဢၼ်ၼႆႉၵိူတ်ႇသုၶဝေႇတၼႃႇ။ ပေႃးၵိူတ်ႇသုၶဝေႇတၼႃႇယဝ်ႉၼႆ ၵိူတ်ႇတၼ်ႇႁႃႇ တၼ်ႇႁႃႇ ၵႂၢမ်းယၢၵ်ႈ ဢၼ်တီႈဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ။ ထွမ်ႇယဝ်ႉ ႁၼ်ယဝ်ႉ ၼူမ်ယဝ်ႉ ၸုပ်ႇယဝ်ႉ ၵွတ်ႇယဝ်ႉ ၸိူၵ်ႈယဝ်ႉ ဢမ်ႇမေႃဢိမ်ႇ မေႃဝိူဝ်ႇ မေႃၸၢၼ်း မေႃၼၢႆႇ ႁွင်ႉဝႃႈ တၼ်ႇႁႃႇ တၼ်ႇႁႃႇ ၵႂၢမ်းယၢၵ်ႈ။ တၼ်ႇႁႃႇ တၼ်ႇႁႃႇ ၵႂၢမ်းယၢၵ်ႈၼႆႉ လေႃးၽ တေႃးသ မေႃးႁ မႃႇၼ တိတ်ႉထိ ဢတ်ႉတ ဝိၸိၵိတ်ႉသႃႇ ၼႆႉ လၢမ်းၵႂႃႇတင်းမူတ်းတင်းသဵင်ႈ။ ဢၼ်ၼႆႉ မၼ်းပဵၼ်ႁဵတ်ႇတီႈႁဵတ်းႁႂ်ႈၵိူတ်ႇဢုပႃႇတၢၼ်ႇ ႁဵတ်းႁႂ်ႈၵိူတ်ႇ တၼ်ႇႁႃႇ တၼ်ႇႁႃႇၼၼ်ႉ ပဵၼ်ႁဵတ်ႇတီႈႁဵတ်းႁႂ်ႈၵိူတ်ႇဢုပႃႇတၢၼ်ႇ ၸႂ်ၸပ်းၸွႆး။ ၵေႃႈၼႆ ပေႃးမီးၵႂၢမ်းယၢၵ်ႈယဝ်ႉၼႆ ဢမ်ႇမေႃဢိမ်ႇ မေႃဝိူဝ်ႇ မေႃၸၢၼ်း မေႃၼၢႆႇ။ ပေႃးဢမ်ႇမေႃဢိမ်ႇ မေႃဝိူဝ်ႇ မေႃၸၢၼ်း မေႃၼၢႆႇယဝ်ႉၼႆ မၼ်းၵိူတ်ႇဢုပႃႇတၢၼ်ႇ ၸႂ်ၸပ်းၸွႆး ၸႂ်ၸပ်းဢၼ်လႂ်ပဵၼ်ဢၼ်ၼၼ်ႉ။ မိူၼ်ၼင်ႇႁဝ်းလႆႈႁၼ်ၽႂ်ၼိုင်ႈၵေႃႉလႄႈသင် ႁဝ်းသမ်ႉလႆႈထွမ်ႇ လႆႈႁၼ် လႆႈၼူမ် လႆႈၸုပ်ႇ လႆႈလူမ် လႆႈၵွတ်ႇ ၸိူၵ်ႈယဝ်ႉ သမ်ႉပေႃးသမ်ႉၵႂႃႇႁၼ်ဢၼ်မႂ်ႇထႅင်ႈ ပေႃးႁၼ်ဢၼ်မႂ်ႇထႅင်ႈၼႆႁမ်ႉ ၸိူၵ်ႈထႅင်ႈ ပေႃးၸိူၵ်ႈထႅင်ႈယဝ်ႉၼႆ သမ်ႉၵိူတ်ႇၵႂၢမ်းယၢၵ်ႈၶႂ်ႈလႆႈထႅင်ႈ ပေႃးၶႂ်ႈလႆႈထႅင်ႈၼႆ ၵိူတ်ႇဢုပႃႇတၢၼ်ႇ မိူဝ်ႈပႆႇလႆႈၼၼ်ႉ ၸႂ်ၸပ်းၸွႆးယူႇ ၸႂ်ဝူၼ်ႉ ၸႂ်ၸပ်းၸွႆးယူႇ ၼႆႁွင်ႉဝႃႈ ဢုပႃႇတၢၼ်ႇ ၸႂ်ၸပ်းၸွႆးၼႆႉ။ ၵေႃႈၼႆ ပေႃးဢုပႃႇတၢၼ်ႇ ၸႂ်ၸပ်းၸွႆးယဝ်ႉၼႆ ပဵၼ်ၽဝ ပဵၼ်ၽဝမႂ်ႇ။ ပေႃးပဵၼ်ၽဝမႂ်ႇယဝ်ႉၵေႃႈ ၸႃႇတိ ၸရႃႇ ပျႃႇထိ မရၼ။ ဢၼ်ၼႆႉ မၼ်းၵေႃႈပၼ်ႇတူင်ႇ ၶိုၼ်ႈၶိုၼ်ႈလူင်းလူင်း ၵိူတ်ႇယဝ်ႉတၢႆ တၢႆယဝ်ႉၵိူတ်ႇ ၵိူတ်ႇယဝ်ႉတၢႆ တၢႆယဝ်ႉၵိူတ်ႇ ဢမ်ႇယဝ်ႉဢမ်ႇသုတ်းဢမ်ႇသဵင်ႈ ဢီႈပွၵ်ႈ။ မၼ်းပဵၼ်ႁဵတ်ႇပဵၼ်ၽူၼ် ပဵၼ်ဢၵျွင်းဢၵျူဝ်း ဢၵျွင်းဢၵျူဝ်း။ ၵူၺ်းၵႃႈ တီႈႁဝ်းလႆႈမႃးၵျၢင်ႉတိုဝ်းၵမ်ယူႇ ၽွင်းယၢမ်းလဵဝ်ၼႆႉၼႆႉ ပိုင်ႈဢိင်လိူဝ်သေ တုၵ်ႉၶဝေႇတၼႃႇ ၼင်ႇႁိုဝ်လႆႈတူင်ႇဝူင်းလေႃႉ ပတိၸ်ႉၸသမုပ်ႉပၢတ်ႈၼၼ်ႉၼႆႉ မၼ်းတေတႅၵ်ႇၵွႆၵႂႃႇၼၼ်ႉၼႆႉ။ ပိုင်ႈဢိင်သုၶၵေႃႈဢမ်ႇလႆႈ၊ ပိုင်ႈဢိင်ဢုပဵၵ်ႉၶႃႇၵေႃႈဢမ်ႇလႆႈ၊ တေလႆႈပိုင်ႈဢိင်တုၵ်ႉၶ ဢၼ်ႁၢဝ်ႈႁႅင်းၶႅၼ်ႇၼႃႇ၊ မိူၼ်ၼင်ႇလူမ်းႁႅင်း ၾႆးလုၵ်ႉ လိၼ်ၶႅမ် ၼမ်ႉႁႅင်း၊ တေလႆႈပိုင်ႈဢိင်ဢၼ်ၼႆႉ။ ၼင်ႇႁိုဝ်လႄႈ မၼ်းတေဢမ်ႇလၼ်ႇၵႂႃႇပဵၼ်တၼ်ႇႁႃႇ တၼ်ႇႁႃႇၵႂၢမ်းယၢပ်ႇ၊ တေလႆႈတတ်းၶၢတ်ႇၼႂ်းတူင်ႇဝူင်းလေႃး ပတိၸ်ႉၸသမုပ်ႉပၢတ်ႈၼၼ်ႉ။ မိူၼ်ပိုင်ႈဢိင်လိူဝ်ၼႂ်းဝေႇတၼႃႇ တုၵ်ႉၶဝေႇတၼႃႇၼၼ်ႉၼႆႉ မၼ်းသမ်ႉတေလႆႈဢဝ်ဢၼ်လႂ်မႃးၸႂ်ႉတိုဝ်းၵမ်လႃႇ။ တူၺ်းရုပ်ႈ ဢၼ်တီႈႁွင်ႉဝႃႈ မီးရုပ်ႈမီးၼၢမ်ႇ။ ၵွပ်ႈပိူဝ်ႈသင်လႄႈ မီးရုပ်ႈမီးၼၢမ်ႇ၊ ၽူၼ်မီးရုပ်ႈမီးၼၢမ်ႇ၊ ၵွပ်ႈပိူဝ်ႈႁဵတ်ႇမၼ်းပဵၼ်သင်၊ ၵွပ်ႈပိူဝ်ႈဝႃႈ မီးဝိၺ်ႇၺၢၼ်ႇ ၸင်ႇလႆႈမီးၼၢမ်ႇရုပ်ႈ။ ၼႂ်းသင်ႇၶႃႇရၼၼ်ႉၼေႃႈ၊ သင်ႇၶႃႇရ ဢၼ်တီႈမၼ်းလႅၵ်ႈလၢႆႈၶၢႆႉယူႇ ဢမ်ႇယဝ်ႉ ဢမ်ႇသုတ်း ဢမ်ႇသဵင်ႈႁေပွၵ်ႈ၊ ၵွပ်ႈပိူဝ်ႈဝႃႈ ဢဝိၸ်ႉၸႃႇ ႁၼ်ၽိတ်းတင်ႈတႄႇငဝ်ႈၼႆလႄႈ မိူၼ်ၼင်ႇဢၼ်တီႈႁဝ်းလႆႈမႃးၵျၢင်ႉတိုဝ်းၵမ်ၼၼ်ႉၼႆႉ ၼင်ႇႁိုဝ်လႄႈ ႁဝ်းတေဢမ်ႇႁၼ်ၽိတ်းၼႆႉ ပဵၼ်သမ်ႇမႃႇတိတ်ႉထိ။ ပေႃးႁဝ်းဢမ်ႇႁၼ်ၽိတ်းယဝ်ႉၼႆႉ ပဵၼ်ဝိၸ်ႉၸႃႇ၊ ပေႃးပဵၼ်ဝိၸ်ႉၸႃႇၵေႃႈ မၼ်းပဵၼ်သင်ႇၶႃႇရ။ ပေႃးဝႃႈမၼ်းပဵၼ်ဢဝိၸ်ႉၸႃႇၼၼ်ႉၼႆႉ မၼ်းယင်းတိုၵ်ႉမီးသင်ႇၶႃႇရ လႅၵ်ႈလၢႆႈၶၢႆႉယူႇတိၵ်းတိၵ်း။ ပေႃးသင်ႇၶႃႇရၼႂ်းပရမၢတ်ႈၼႆႉ လႅၵ်ႈလၢႆႈၶၢႆႉယူႇတိၵ်းတိၵ်း ဢမ်ႇယဝ်ႉ ဢမ်ႇသုတ်း ဢမ်ႇသဵင်ႈႁေပွၵ်ႈ။ ပေႃးသင်ႇၶႃႇရပၢႆးပိင်ႇၺၢပ်ႈၼၼ်ႉၼႆႉ ၵမ်းပူၼ်ႉလွင်ႈၼိုင်ႈ ၸပ်းလွင်ႈၼိုင်ႈ ၸဵၼ်းၸႃးလွင်ႈၼိုင်ႈ ၸပ်းလွင်ႈၼိုင်ႈ ဢမ်ႇယဝ်ႉ ဢမ်ႇသုတ်း ဢမ်ႇသဵင်ႈႁေပွၵ်ႈ။ ဢၼ်ၼႆႉ မၼ်းတေႁဵတ်းႁႂ်ႈၵိူတ်ႇဝိၺ်ႇၺၢၼ်ႇ ဢမ်ႇယဝ်ႉ။ ၸင်ႇလႆႈဝႃႈ ႁဝ်းတေလႆႈမီးမၵ်ႉတႃသမ်ႇမႃႇတိတ်ႉထိ ႁၼ်ဢၼ်ၸိုဝ်ႈၸႂ်ႈ ဢဝိၸ်ႉၸႃႇ သေႃးၶႃႇ ပိုင်ႈဢိင်လိူဝ်သေ ၼႂ်းရုပ်ႈၼၢမ်ႇ ယဝ်ႉၵေႃႈ ဝိၺ်ႇၺၢၼ်ႇတူဝ်ၼႆႉ ၼႂ်းဝိၺ်ႇၺၢၼ်ႇ ဢီႈသင်တီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၵေႃႈ တူၺ်းၸႂ်ႁႂ်ႈႁူႉ တူၺ်းၸႂ်ႁႂ်ႈႁၼ် ယႃႇပေႁႂ်ႈမၼ်းလၼ်ႇၵႂႃႇ။ ဢၼ်ႁွင်ႉဝႃႈ ရုပ်ႈ ရုပ်ႈ ၼၢမ်ႇ ၼၢမ်ႇ ရုပ်ႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ ႁွင်ႉဝႃႈရုပ်ႈ ဢမ်ႇၸႂ်ႈတူဝ်ႁဝ်း။ ၸႂ်ၼၼ်ႉၵေႃႈပဵၼ်ၼၢမ်ႇ ဢမ်ႇၸႂ်ႈၸႂ်ႁဝ်း။ မီးဢၼ်ႁူႉ ႁွင်ႉဝႃႈ မၼေႃးဝိၺ်ႇၺၢၼ်ႇ။ ဢၼ်ၼႆႉ ပိုင်ႈဢိင်လိူဝ်သေ ဝိၺ်ႇၺၢၼ်ႇ ၼၢမ်ႇရုပ်ႈ။ မိူဝ်ႈလဵဝ်ၼႆႉ ႁဝ်းမီးယဝ်ႉ မီးရုပ်ႈ မီးၼၢမ်ႇ ၼႃႇ၊ ယဝ်ႉၵေႃႈ မီးဢၼ်တူဝ်ႁူႉ ဢၼ်ႁွင်ႉဝႃႈ ပိုင်ႈဢိင်လိူဝ်သေ ရုပ်ႈၼၢမ်ႇ ယဝ်ႉၵေႃႈ ဝိၺ်ႇၺၢၼ်ႇ ယဝ်ႉၵေႃႈ တႃႇဢၼ်တေၽဝ်ပႅတ်ႈ မၼေႃးဝိၺ်ႇၺၢၼ်ႇၼၼ်ႉၼႆႉ ၼင်ႇႁိုဝ်လႄႈ မၼ်းတေဢမ်ႇလၼ်ႇၵႂႃႇပဵၼ် တၼ်ႇႁႃႇ တၼ်ႇႁႃႇၼၼ်ႉၼႆႉ တေလႆႈပိုင်ႈဢိင်လိူဝ်သေ ၸႂ်ဝေႇတၼႃႇ။ ၸႂ်ဝေႇတၼႃႇ ပဵၼ်သင်လႃႇ၊ ၸႂ်တုၵ်ႉၶ ဢၼ်ၼႆႉ မၼ်းပေႃႇၵိူတ်ႇၶိုၼ်ႈမႃး ၸႂ်ႁုင်ႉ ၸႂ်ၸၢႆႉ ၸႂ်ဢမ်ႇလီ ၸႂ်သူႈသီႈသုၵ်ႉသၵ်ႉ။ ၽဝ်ယဝ်ႉ ႁႂ်ႈၽဝ်ထႅင်ႈ ၼင်ႇႁိုဝ်လႄႈ မၼ်းတေဢမ်ႇၽုင်ႉပိဝ် ဢမ်ႇၵႂႃႇတၢင်းၼႆႉ ဢမ်ႇၵႂႃႇတၢင်းၼၼ်ႉ ႁႂ်ႈမၼ်းတိုၼ်ႇႁူႉယူႇၵပ်းပတ်ႉၸုပၼ်ႇ။ ဢၼ်ၼႆႉ မၼ်းတေၽႃႇသတ်းတတ်း ႁႂ်ႈၶၢတ်ႇလႆႈ။ ဢၼ်ၼႆႉ ႁဝ်းဝႃႈ မၼ်းပဵၼ်ပရိယတ်ႉ ႁႂ်ႈႁဝ်းပွင်ႇၸႂ်ၵူၺ်းၼင်ႇၵဝ်ႇ။ ၵူၺ်းၵႃႈ ပေႃးၼႂ်းတူဝ်ပရမၢတ်ႈတႄႉတႄႉၼႆႉ တီႈႁဝ်းၼင်ႈလပ်းတႃႁႃယူႇ ၽွင်းယၢမ်းလဵဝ်ၼၼ်ႉၼႆႉ ႁဝ်းတေလႆႈႁၼ် ႁၼ်သင်ၼႆႉ ႁၼ်ၸဵပ်း။ ၸဵပ်းၼႆႉ ႁွင်ႉဝႃႈပဵၼ်ပရမၢတ်ႈ။ ၸဵပ်းတီႈမၼ်းပေႃႇၵိူတ်ႇၶိုၼ်ႈတီႈလႂ်ၼႆႉ ပေႃးဝႃႈၼႂ်းၼၼ်ႉၼႆႉ ႁွင်ႉဝႃႈ ၼႂ်းသဵတ်ႈၸႃႇသီႇပႃး ၼႂ်းသဵတ်ႈၸႃႇသီႇပိူင်ၼၼ်ႉၼႆႉ ႁွင်ႉဝႃႈ တုၵ်ႉၶသဵတ်ႈၸႃႇ။ တုၵ်ႉၶတီႈဢၼ်မၼ်းမီးတႄႉ တုၵ်ႉၶဢၼ်မီးတႄႉ ၸဵပ်းၼၼ်ႉ မၼ်းပဵၼ်တုၵ်ႉၶ။ သဵတ်ႈၸႃႇၼၼ်ႉ မၼ်းမီးတႄႉ မီးယူႇၵူႈၵေႃႉၵူႈၵူၼ်းၼႆႉ။ ဢၼ်ၸဵပ်း ဢၼ်သႅပ်ႇ ဢၼ်မႆႈ ဢၼ်ႁွၼ်ႉၼႆႉ ႁူႉၽႂ်ႁူႉမၼ်း။ ပိူၼ်ႈၸဵပ်း ႁဝ်းဢမ်ႇႁူႉ၊ ႁဝ်းၸဵပ်းၵေႃႈ ပိူၼ်ႈဢမ်ႇႁူႉ။ မီးႁဝ်းၵူၺ်းဢၼ်ႁူႉၼၼ်ႉ ႁွင်ႉဝႃႈ မၼ်းပဵၼ်သဵတ်ႈၸႃႇ မၼ်းပဵၼ်သၸ်ႉၸႃႇ။ ၸင်ႇလႆႈႁွင်ႉဝႃႈ မီးႁဝ်းႁူႉဝႃႈ ၸင်ႇလႆႈႁွင်ႉဝႃႈ ပဵၼ်သၸ်ႉၸႃႇ။ မီးဢၼ်ပိူၼ်ႈၼႆႉ ႁဝ်းဢမ်ႇႁူႉ၊ ဢၼ်ႁဝ်းၼႆႉ ႁဝ်းႁူႉ ၼႆ ၸင်ႇလႆႈႁွင်ႉဝႃႈ ပဵၼ်သၸ်ႉၸႃႇ ပဵၼ်သဵတ်ႈၸႃႇ။ ၼႆ ၸင်ႇလႆႈဝႃႈ တီႈဢၼ်ႁဝ်းၼင်ႈလပ်းတႃႁႃယူႇၼၼ်ႉၼႆႉ ႁႂ်ႈႁၼ်ၸဵပ်း။ ၸဵပ်းၼႆႉ မၼ်းပဵၼ်ၵၢၼ်မၼ်း၊ ႁဝ်းဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈႁိုဝ်။ ၵွပ်ႈပိူဝ်ႈဝႃႈ ၸဵပ်းၼၼ်ႉၼႆႉ သင်ဝႃႈမၼ်းမီးၶေႃႈထၢမ်ဝႃႈ ၵွပ်ႈပိူဝ်ႈသင်လႄႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈလႃႇ။ ၵွပ်ႈပိူဝ်ႈဝႃႈ ၸဵပ်းၼၼ်ႉ ဢမ်ႇမီးဢၼ်လဵဝ်။ မၼ်းမီးၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ ၼိမ် ႁွၼ်ႉမႆႈ ၵတ်းၼၢဝ် ၼၵ်းဝဝ် ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ပဵၼ်လူႉ။ ၼႂ်းပႃႇလိတႄႉ ႁွင်ႉဝႃႈ ရုပ်ႈထၢတ်ႈ။ ရုပ်ႈထၢတ်ႈ ရုပ်ႈထၢတ်ႈဢၼ်ဝႃႈၼၼ်ႉ ႁဵတ်းသင်လႄႈႁွင်ႉဝႃႈရုပ်ႈ၊ ႁဵတ်းသင်လႄႈႁွင်ႉဝႃႈထၢတ်ႈ။ ရုပ်ႈၼၼ်ႉၼႆႉ မၼ်းမီးပဵၼ်လႅၵ်ႈလၢႆႈၶၢႆႉယူႇ သိုပ်ႇပဵၼ်သိုပ်ႇလူႉ ပဵၼ်ပုၼ်ႈလႅၵ်ႈလၢႆႈၶၢႆႉ ၵမ်ႈႁွၼ်ႉ ၵမ်ႈမႆႈ ၵမ်ႈၵတ်း ၵမ်ႈၼၢဝ် ၵမ်ႈၸပ်း ၵမ်ႈယၢႆႈ ၵမ်ႈၸဵပ်း ၵမ်ႈၵႅၼ်ႇ ၵႂႃႇတိၵ်းတိၵ်း ၼႆႉႁွင်ႉဝႃႈရုပ်ႈ။ ထၢတ်ႈ ထၢတ်ႈၼၼ်ႉ မၼ်းပဵၼ်ထၢတ်ႈလိၼ် ၼမ်ႉ လူမ်း ၾႆး ဢၼ်ဝႃႈမႃးမိူဝ်ႈၸဝ်ႉၼၼ်ႉ။ ထၢတ်ႈလူမ်းၵေႃႈ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ ၼိမ် ၼႆႉပဵၼ်ထၢတ်ႈလူမ်းသဵင်ႈသဵင်ႈ။ ႁွၼ်ႉမႆႈၵတ်းၼၢဝ် ပဵၼ်ထၢတ်ႈၾႆး၊ ၼၵ်းဝဝ်ဢွၼ်ႇၶႅင်ၼႆႉ ပဵၼ်ထၢတ်ႈလိၼ်၊ ၸူႉတုမ် ၸပ်းယၢႆႈ ၸိုမ်းယွတ်ႇၼႆႉ ပဵၼ်ထၢတ်ႈၼမ်ႉ။ ၸင်ႇလႆႈဝႃႈ မၼ်းမီးသၽေႃး ရုပ်ႈထၢတ်ႈ ၼၢမ်ႇထၢတ်ႈ တီႈဢၼ်မၼ်းသိုပ်ႇပဵၼ်သိုပ်ႇလူႉ ပဵၼ်ပုၼ်ႈလႅၵ်ႈလၢႆႈၶၢႆႉယူႇတိၵ်းတိၵ်း ၼၼ်ႉႁွင်ႉဝႃႈ ရုပ်ႈထၢတ်ႈ။ ဢၼ်ၼႆႉႁွင်ႉဝႃႈ ၸႂ်ႁၼ်။ ၵေႃႈၼႆ သၢဝ်ႁႃႁဵတ်ႇႁၢၵ်ႈငဝ်ႈမၼ်းၼႆႉ ဢၼ်ႁူႉၸၵ်းဝႃႈ မၼ်းလႅၵ်ႈလၢႆႈၶၢႆႉယူႇတိၵ်းတႄႉၼႆႉ ဢၼ်လုပ်ႈထၢတ်ႈၼႆႉ မၼ်းမီးၼႃႈတီႈ တႃႇတေႁဵတ်းၵၢၼ်ၵႂႃႇတိၵ်းတိၵ်း၊ ဢၼ်ၵႂႃႇႁူႉၸၵ်းတႄႉတႄႉၼၼ်ႉၼႆႉ ႁွင်ႉဝႃႈပဵၼ်ၼၢမ်ႇထၢတ်ႈ။ ဢၼ်ၵႂႃႇႁၼ် ၵႂႃႇႁူႉ ဝႃႈမၼ်းမီးၸဵပ်း မီးၵႅၼ်ႇ မီးတူင်ႉ မီးတွတ်ႇ မီးၼဵတ်း မီးသၢၼ်ႈ မီးသၼ်ႇ မီးဝႆ မီးၶွၼ်း မီးႁွၼ်ႉ မီးမႆႈ မီးၵတ်း မီးၼၢဝ် မီးၼၵ်း မီးဝဝ် မီးဢွၼ်ႇ မီးၶႅင် မီးၸူႉ မီးတုမ်ႇ မီးၸပ်း မီးယၢႆႈ မီးၸိုမ်း မီးယွတ်ႇ ၼႆႉႁွင်ႉဝႃႈပဵၼ်ၼၢမ်ႇထၢတ်ႈ ထၢတ်ႈလိၼ်ၼမ်ႉလူမ်းၾႆး။ တွၼ်ႈၼႆႉဝႃႈ ႁွင်ႉဝႃႈပဵၼ်လုပ်ႈထၢတ်ႈ ၼၢမ်ႇထၢတ်ႈ။ ဢၼ်တူဝ်ၵႂႃႇႁူႉတႄႉတႄႉ မၼ်းပဵၼ်မၼေႃးဝိၺ်ႇၺၢၼ်ႇ ပဵၼ်ၸႂ်ႁူႉ၊ ၸႂ်ႁၼ်ပဵၼ်လုပ်ႈ ၸႂ်ႁူႉပဵၼ်ၼၢမ်ႇ။ ဢၼ်တူဝ်ႁူႉမၼ်းမီး။ ၵမ်းၼႆႉ ပေႃးႁၼ်ၸိူင်ႉၼၼ်ၸိုင် ၼႆႉႁွင်ႉဝႃႈ သၢဝ်းႁႃႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶ။ ဢၼ်ဝႃႈႁၼ်ၼၼ်ႉၼႆႉ ႁႂ်ႈႁဝ်းပွင်ႇၸႂ်လီလီ။ ဢၼ်ဢမ်ႇႁၼ်လႄႈဢမ်ႇႁၼ်၊ ဢၼ်ဢမ်ႇႁၼ်ၼၼ်ႉ ယုမ်ႇဝႃႈမၼ်းမီးႁူဝ် မီးမိုဝ်း မီးၶႃ မီးတူဝ် မီးၼင် မီးဢဵၼ် မီးၼိူဝ်ႉ မီးလုပ်ႇ မီးၸႂ်။ ဢၼ်ၼႆႉပွင်ႇဝႃႈဢမ်ႇႁၼ်၊ ႁၼ်ၽိတ်းယူႇ။ ႁၼ်ဝႃႈမၼ်းပဵၼ်ႁူဝ်ၵဝ် မိုဝ်းၵဝ် ၶႃၵဝ်၊ ႁၼ်ဝႃႈမၼ်းပဵၼ်တူဝ်ၵဝ် ၸႂ်ၵဝ်။ ၼႆႉပွင်ႇဝႃႈႁၼ်ၽိတ်း ပဵၼ်မိတ်ႉသႃႇတိတ်ႉထိ။ ထမ်းမီးဢမ်ႇႁၼ် ထမ်းၸႂ်ႈဢမ်ႇႁူႉ။ ႁွင်ႉဝႃႈဢတ်ႉတ ယုမ်ႇဝႃႈပဵၼ်တူဝ်ၵဝ်ၸႂ်ၵဝ်။ ပေႃးႁႂ်ႈမၼ်းၶဝ်ႈၸႂ်ငၢႆႈငၢႆႈ။ ဢၼ်တီႈဝႃႈႁၼ်ၼၼ်ႉၼႆႉ ႁၼ်ဝႃႈမၼ်းဢမ်ႇၸႂ်ႈတူဝ်ၵဝ်ၸႂ်ၵဝ်၊ ႁူဝ်ၼၼ်ႉၵေႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈၸႂ်ၵဝ်။ ႁူဝ်ၼိုင်ႈပွတ်း မိုဝ်းသွင်ပွတ်း တူဝ်ၼိုင်ႈပွတ်း ၶႃသွင်ပွတ်း မၼ်းမီးယူႇႁူၵ်းပွတ်း မႃးၸူႉတုမ်ၼႆႉ ႁွင်ႉဝႃႈပဵၼ်ၵူၼ်းၵူၺ်းၼင်ႇၵဝ်ႇ တီႈပိူၼ်ႈဝၼ်ႇယၢတ်ႈပိင်းၺႃႇဝႆႉၼၼ်ႉ တီႈတႄႉမၼ်းဢမ်ႇၸႂ်ႈ။ ၵႃႈၼႆႉ ပေႃးႁဝ်းသွၵ်ႈၶဝ် ႁဵတ်းသင်လႄႈမၼ်းဢမ်ႇၸႂ်ႈလႃႇ သင်ဝႃႈမၼ်းမီးၶေႃႈထၢမ်။ ႁဝ်းဝႃႈႁူဝ်ၸဵပ်းၼႆ တူၺ်းၶဝ်ႈၵႂႃႇတီႈႁူဝ် မီးႁူဝ်တီႈလႂ်၊ ဝႃႈမိုဝ်းၸဵပ်းၼႆ တူၺ်းၶဝ်ႈၵႂႃႇတီႈမိုဝ်း မီးမိုဝ်းတီႈလႂ်၊ ဝႃႈၶႃၸဵပ်းၼႆ တူၺ်းၶဝ်ႈၵႂႃႇတီႈၶႃ မီးၶႃတီႈလႂ်၊ ဝႃႈတူဝ်ၸဵပ်း တူၺ်းၶဝ်ႈၵႂႃႇတီႈတူဝ် မၼ်းမီးတူဝ်တီႈလႂ်။ ၸဵပ်းၼၼ်ႉ မၼ်းမီးတႄႉ။ ဢၼ်ၵႂႃႇႁူႉၸၵ်းတႄႉတႄႉၼၼ်ႉ မၼ်းမီးၸႂ်ႁူႉၵူၺ်း။ ၸႂ်ဢၼ်ၼႆႉ ၸႂ်ႁူႉလႄႈ ၸႂ်တီႈမၼ်း ၸႂ်ႁူႉလႄႈ ၸႂ်ၼၢမ်ႇၼႆႉ ၸႂ်ၼၢမ်ႇၼၼ်ႉ မၼ်းပဵၼ်ဢၼ်တၢင်ႇ။ တီႈတႄႉ ၸႂ်ၼၼ်ႉၵေႃႈဢမ်ႇမီး၊ မၼ်းမီးတူဝ်ႁူႉ။ မၼ်းဢမ်ႇမီးတူဝ် ဢမ်ႇမီးၸႂ်တႄႉ ပေႃးတူၺ်းၶဝ်ႈၵႂႃႇၼႆႉ။ ပေႃးႁၼ်ၸိူင်ႉၼၼ်ၸိုင်ၼႆႉ ၸင်ႇလႆႈႁွင်ႉဝႃႈပဵၼ်သမႃႇတိတ်ႉထိ တၢင်းႁၼ်ၸိုဝ်ႈၸႂ်ႈ၊ ႁၼ်ဝႃႈမၼ်းဢမ်ႇမီးတူဝ်မီးၸႂ်။ မၼ်းပဵၼ်လုပ်ႈပဵၼ်ၼၢမ်ႇ ပဵၼ်ထၢတ်ႈလိၼ်ၼမ်ႉလူမ်းၾႆး ပဵၼ်လုပ်ႈထၢတ်ႈၼၢမ်ႇထၢတ်ႈၵူၺ်း၊ မၼ်းဢမ်ႇမီးဢၼ်လႂ်တီႈမၼ်းပဵၼ်တူဝ်ၵဝ်ၸႂ်ၵဝ်တႄႉ။ ပေႃးႁၼ်ၸိူင်ႉၼၼ်ၸိုင်ၼႆႉ ၼမ်ႉတွၼ်းၽွၼ်းလီမၼ်းၼၼ်ႉၼႆႉ မၼ်းတေမီးယူႇသွင်ပိူင်။ ၼိုင်ႈ မၼ်းတေႁဵတ်းႁႂ်ႈႁဝ်းမီးတၢင်းယိူၼ်ႉဢူတ်းၵၼ်ႈလႆႈ၊ တေဢမ်ႇၵူဝ်ၸဵပ်း တေဢမ်ႇၵူဝ်တုၵ်ႉၶ၊ ၶႂ်ႈႁဵတ်းၸိူင်ႉ ၶႂ်ႈၼင်ႈၸိူင်ႉၵေႃႈယဝ်ႉ မၼ်းတေဢမ်ႇၵူဝ်။ ၵွပ်ႈပိူဝ်ႈသင်လႄႈ မၼ်းဢမ်ႇၵူဝ်လႃႇ၊ ၵွပ်ႈပိူဝ်ႈဝႃႈ မၼ်းဢမ်ႇမီးႁူဝ် မီးၶႃ မီးမိုဝ်း မီးတိၼ် မီးၸႂ်ယဝ်ႉ။ ဢၼ်တီႈမၼ်းၵူဝ်ၼၼ်ႉ မၼ်းယင်းတိုၵ်ႉႁၼ်ဝႃႈ မီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ်လႄႈ မၼ်းၸင်ႇတေၵူဝ်ဝႃႈ ႁူဝ်ၵဝ်ၸဵပ်း မိုဝ်းၵဝ်ၸဵပ်း ၶႃၵဝ်ၸဵပ်း တူဝ်ၵဝ်ၸဵပ်း ၸႂ်ၵဝ်ၸဵပ်း။ ဢၼ်ၼၼ်ႉပွင်ႇဝႃႈ မၼ်းဢမ်ႇႁၼ်တႄႉ၊ ယင်းတိုၵ်ႉႁၼ်ၽိတ်းယူႇ။ ပေႃးမၼ်းႁၼ်တႄႉၼႆႉ မၼ်းဢမ်ႇမီးယဝ်ႉ။ ဢၼ်ၼႆႉ ၸင်ႇလႆႈႁွင်ႉဝႃႈ သၢဝ်းႁႃႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶ။ ၵႃႈၼႆႉ ယူႇယူႇတီႈမၼ်းပေႃႇၵိူတ်ႇၶိုၼ်ႈမႃးတီႈၸႂ်ၼၼ်ႉၼႆႉ ႁႂ်ႈႁဝ်းတႅပ်းတတ်းဝႃႈ ဢေႃႈ ဢမ်ႇၸႂ်ႈၶွင်ၵဝ်တႄႉ၊ တူဝ်ၵဝ်ၵေႃႈ ဢမ်ႇၸႂ်ႈတူဝ်ၵဝ်၊ ၸႂ်ၼႆႉၵေႃႈ ဢမ်ႇၸႂ်ႈၸႂ်ၵဝ်တႄႉၼေႃႈ၊ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈတႄႉၼေႃႈ၊ ပဵၼ်ဢၼတ်ႉတ။ ၼမ်ႉတွၼ်းၽွၼ်းလီ ပိူင်တီႈသွင်ၼၼ်ႉၼႆႉ မၼ်းတေႁဵတ်းႁႂ်ႈႁဝ်း ဢတ်ႉတတိတ်ႉထိ ယႃႇဝိၸိၵိတ်ႉသႃႇ တူၵ်းၶၢတ်ႇၵႂႃႇလႆႈၵမ်းလဵဝ်ၵေႃႈလႆႈ။ ဢၼ်ၼႆႉ ၼမ်ႉတွၼ်းၽွၼ်းလီ မၼ်းမီးသွင်ပိူင်။ ဢၼ်ၼမ်ႉတွၼ်းၽွၼ်းလီ တွၼ်ႈတီႈၼိုင်ႈၼၼ်ႉၼႆႉၵေႃႈ မၼ်းတေႁဵတ်းႁႂ်ႈႁဝ်းမီးတၢင်းယိူၼ်ႉဢူတ်းၵၼ်ႈလႆႈၵေႃႈ တေဢမ်ႇၵူဝ်ၸဵပ်း ဢမ်ႇၵူဝ်တုၵ်ႉၶ ၵွပ်ႈပိူဝ်ႈဝႃႈ ဢမ်ႇမီးတူဝ်မီးၸႂ်။ ဢၼ်တီႈမၼ်းၵူဝ်ၼႆႉ ၵွပ်ႈပိူဝ်ႈဝႃႈ ယုမ်ႇဝႃႈမၼ်းမီးတူဝ်မီးၸႂ်လႄႈ ဢၼ်ၼႆႉ ပွင်ႇဝႃႈ သမ်ႇမႃႇတိတ်ႉထိ တၢင်းႁၼ်ၸိုဝ်ႈၸႂ်ႈ၊ သမ်ႇမႃႇသင်ႇၵပ်ႉပ တၢင်းဝူၼ်ႉၸိုဝ်ႈၸႂ်ႈ၊ ဝူၼ်ႉၸိုဝ်ႈၸႂ်ႈ။ မိူဝ်ႈတီႈဝူၼ်ႉၸိုဝ်ႈၸႂ်ႈၼၼ်ႉၼႆႉ ႁဝ်းတေလႆႈယွမ်းႁပ်ႉဝႃႈ တုၵ်ႉၶၼႆႉမီးတႄႉ။ ဢၼ်တီႈဝႃႈမႃးမိူဝ်ႈၸဝ်ႉၼၼ်ႉ တူဝ်လႄႈၸႂ်ၼၼ်ႉ ရုပ်ႈလႄႈၼၢမ်ႇၼႆႉ မၼ်းပဵၼ်ဢၼိၸ်ႉၸ ဢမ်ႇမၼ်ႈၵိုမ်း၊ ပဵၼ်ယဝ်ႉလု ၵိူတ်ႇယဝ်ႉတၢႆ။ ဢၼ်ၼႆႉ မၼ်းတိုၵ်ႉႁဵတ်းၵၢၼ်ၶွင်မၼ်း၊ တူၺ်းဢမ်ႇတူၺ်းၵေႃႈ ဢၼ်ဝႃႈပဵၼ်လုလႄႈၵိူတ်ႇတၢႆၼၼ်ႉၼႆႉ မၼ်းတိုၵ်ႉႁဵတ်းၵၢၼ်ၶွင်မၼ်းယူႇတိၵ်းတိၵ်း။ ၸင်ႇလႆႈဝႃႈ ႁႂ်ႈယွမ်းႁပ်ႉဝႃႈ တုၵ်ႉၶဢၼ်ဝႃႈၼႆႉမီးတႄႉ။ ၵွပ်ႈပိူဝ်ႈသင်လႄႈ သမ်ႉတေလႆႈယွမ်းႁပ်ႉဝႃႈ တုၵ်ႉၶၼႆႉမီးတႄႉလႃႇ။ ဢၼ်တီႈႁဝ်းႁၵ်ႉၼႃႇလိူဝ်ပိူၼ်ႈ ဢၼ်ဝႃႈႁဝ်းႁၵ်ႉပိူၼ်ႈ ႁၵ်ႉလုၵ်ႈ ႁၵ်ႉမေး ႁၵ်ႉသၢဝ် ႁၵ်ႉပေႃႈ ႁၵ်ႉမႄႈ ႁၵ်ႉပီႈ ႁၵ်ႉၼွင်ႉ ႁၵ်ႉၸိူဝ်ႉႁၵ်ႉၶိူဝ်းၼၼ်ႉၼႆႉ ႁဝ်းလႅၼ်။ ဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်တူဝ်ၵဝ်ၸႂ်ၵဝ်။ ၵူၺ်းၵႃႈ တီႈဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈ တူဝ်ၵဝ်ၸႂ်ၵဝ်ၼႆႉ သမ်ႉဢမ်ႇၵိူဝ်းလီလႆႈ သမ်ႉဢမ်ႇပိုင်ႈဢိင်လႆႈ။ ၵွပ်ႈပိူဝ်ႈသင်လႄႈ ဢမ်ႇၵိူဝ်းလီလႆႈ ဢမ်ႇပိုင်ႈဢိင်လႆႈ၊ ၵွပ်ႈပိူဝ်ႈဝႃႈ မၼ်းဢမ်ႇမၼ်ႈၵိုမ်း။ မၼ်းသိုပ်ႇပဵၼ်သိုပ်ႇလု ပိၼ်ႇပုၼ်ႇလႅၵ်ႈလၢႆႈၶၢႆႉယူႇတိၵ်းတိၵ်း။ တူဝ်ၼၼ်ႉၵေႃႈ ပိၼ်ႇပုၼ်ႇလႅၵ်ႈလၢႆႈၶၢႆႉယူႇတိၵ်း၊ ၸႂ်ၼၼ်ႉၵေႃႈ ပိၼ်ႇပုၼ်ႇလႅၵ်ႈလၢႆႈၶၢႆႉယူႇတိၵ်း၊ ရုပ်ႈၼၼ်ႉၵေႃႈ ပိၼ်ႇပုၼ်ႇလႅၵ်ႈလၢႆႈၶၢႆႉယူႇတိၵ်း၊ ၼၢမ်ႇၼၼ်ႉၵေႃႈ ပိၼ်ႇပုၼ်ႇလႅၵ်ႈလၢႆႈၶၢႆႉယူႇတိၵ်း။ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈတႄႉ ၸွင်ႇတေဝႃႈ ႁိုဝ်ယွမ်းဝႃႈ ႁႃႉဝ တုၵ်ႉၶၼႆႉ မီးတႄႉ။ ၸဵပ်းဢၼ်ဝႃႈၼၼ်ႉ မၼ်းဢမ်ႇၸႂ်ႈဝႃႈ မီးပဵၼ်ၶိုပ်ႈပဵၼ်သွၵ်ႇ၊ ဢမ်ႇၸႂ်ႈဝႃႈ မီးပဵၼ်ဝႃးပဵၼ်လၵ်း၊ မၼ်းသိုပ်ႇပဵၼ်သိုပ်ႇလု ၵမ်းၵႂႃႇတီႈတူဝ် ၵမ်းမႃးတီႈၸႂ် သိုပ်ႇဢၼ်ၼိုင်ႈယဝ်ႉဢၼ်ၼိုင်ႈ ပဵၼ်ဢၼ်ၼိုင်ႈယဝ်ႉဢၼ်ၼိုင်ႈ ဢမ်ႇယဝ်ႉဢမ်ႇသုတ်းဢမ်ႇသဵင်ႈ ဢေႃႈ ပေႃးယူႇယူႇ ပိဝ်ၵႂႃႇ ပွၵ်ႈၶိုၼ်းမႃး မႃးတူၺ်းၶိုၼ်း ယူႇယူႇ ပေႃးၵႂႃႇၼႆ သမ်ႉပိဝ်ၵႂႃႇထႅင်ႈ သမ်ႉလႅၼ်ႈတၢင်းလင် ၵမ်းပေႃးယဝ်ႉ ၵႂႃႇတၢင်းၼႃႈၼႆႉ ၸွင်ႇတေဝႃႈ မၼ်းပဵၼ်ပဵၼ်လူႉလူႉ မၼ်းၵိူတ်ႇမၼ်းတၢႆ မၼ်းတၢႆမၼ်းၵိူတ်ႇ မၼ်းပဵၼ်ပဵၼ်လူႉလူႉ မၼ်းၵိူတ်ႇမၼ်းလပ်း တၢႆတၢႆၵိူတ်ႇၵိူတ်ႇၼႆႉ ၸူဝ်ႈလဵတ်ႈမိုဝ်းဢွၼ်ႇ ၵမ်းလဵဝ်ၵေႃႈ ဢမ်ႇႁူႉၵီႈလၢတ်ႈပွၵ်ႈ ဢၼ်မၼ်းတၢႆၵိူတ်ႇ ၼႂ်းတူဝ်ၶၼ်ႇထႃႇၼၼ်ႉ ၼႂ်းရုပ်ႈၼႂ်းၼၢမ်ႇႁဝ်းၼႆႉ ၸွင်ႇတေဝႃႈ ယွမ်းႁပ်ႉတုၵ်ႉၶ ဢၼ်ဝႃႈၼၼ်ႉ မီးတႄႉ။ ၵမ်းၼႆႉ ပေႃးယွမ်းႁပ်ႉဝႃႈတုၵ်ႉၶ သင်ဝႃႈမၼ်းမီးၶေႃႈထၢမ်ဝႃႈ ၸႂ်ႈဢေႃႈ ဢမ်ႇၸႂ်ႈတူဝ်ၵဝ်၊ ၸႂ်ႈဢေႃႈ ဢမ်ႇၸႂ်ႈၸႂ်ၵဝ်၊ ၵူၺ်းၵႃႈၸဵပ်းၼႆႉ ပဵၼ်ၵဝ်ယူႇၼႆ မၼ်းတေၸၢင်ႈမီးၶေႃႈထၢမ်ၸိူင်ႉၼၼ်မႃးယူႇၼင်ႇၵဝ်ႇ။ ဢေႃႈ တုၵ်ႉၶၼၼ်ႉၵေႃႈ ဢမ်ႇမၼ်ႈၵိုမ်းၼင်ႇၵဝ်ႇ။ ၵွပ်ႈပိူဝ်ႈသင်လႄႈ မၼ်းဢမ်ႇမၼ်ႈၵိုမ်းၼႃႇ၊ ဢၼ်တီႈဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ ႁဵတ်ႇႁၢၵ်ႈငဝ်ႈမၼ်း ဢမ်ႇမၼ်ႈၵိုမ်းၵေႃႈ ၽူၼ်ၼၼ်ႉၵေႃႈ တိုၼ်းဢမ်ႇမၼ်ႈၵိုမ်းၼင်ႇၵဝ်ႇ။ ၵွပ်ႈပိူဝ်ႈဝႃႈ ႁဵတ်ႇႁၢၵ်ႈငဝ်ႈမၼ်း ဢမ်ႇမၼ်ႈၵိုမ်း၊ တုၵ်ႉၶၼၼ်ႉၵေႃႈ မၼ်းပဵၼ်ၽူၼ်ၵူၺ်း မၼ်းၵေႃႈဢမ်ႇမၼ်ႈၵိုမ်းၼင်ႇၵဝ်ႇ။ ပေႃးဝႃႈမၼ်းဢမ်ႇမၼ်ႈၵိုမ်း တေလႆႈႁဵတ်းႁိုဝ်လႃႇ၊ တေလႆႈဝၢင်းႁႃႉ။ ဝၢင်းၼႆႉ ဢမ်ႇၸႂ်ႈဝႃႈ လူဝ်ႇၶၢႆႉယၢႆႉၼီၽိုၼ်ႉတူင်ႉ ဢမ်ႇၸႂ်ႈ၊ ဝၢင်းတီႈၸႂ်။ ပေႃးမၼ်းဢမ်ႇမၼ်ႈၵိုမ်း ပေႃးမၼ်းပဵၼ်တုၵ်ႉၶ ဢမ်ႇမၼ်ႈၵိုမ်းၵေႃႈ ဝၢင်း တေၵႂႃႇဝႅၵ်ႇဝႆႉႁႅင်း တုၵ်ႉၶလူင်ၼၼ်ႉ တေလႆႈမေႃဝၢင်း ဝၢင်းတီႈၸႂ်။ ဝၢင်းႁိုဝ် ဝၢင်းႁဵတ်းႁိုဝ်လႃႇၼႆ ဝၢင်းတီႈၸႂ်ဝႃႈ ဢေႃႈ တူဝ်ၼၼ်ႉၵေႃႈ ဢမ်ႇမၼ်ႈၵိုမ်း ၵွပ်ႈပိူဝ်ႈတူဝ်ဢမ်ႇမၼ်ႈၵိုမ်း ၸင်ႇတေပဵၼ်တုၵ်ႉၶ၊ ၵွပ်ႈပိူဝ်ႈဝႃႈ တုၵ်ႉၶၼၼ်ႉ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ၸင်ႇတေဝႃႈပဵၼ်ဢၼတ်ႉတသၽေႃးၼႆ။ ဢၼ်ၼႆႉ ယွမ်းႁပ်ႉတုၵ်ႉၶယဝ်ႉၵေႃႈ ဝၢင်းပဵၼ်ဢၼတ်ႉတ။ ၸႂ်ႁၼ်ပဵၼ်ရုပ်ႈ ၸႂ်ႁူႉပဵၼ်ၼၢမ်ႇ ၸႂ်ႁပ်ႉပဵၼ်ဝေႇတၼႃႇ ၸႂ်ဝၢင်းပဵၼ်ထမ်ႇမ ပဵၼ်ဢၼတ်ႉတ။ ပေႃးဝၢင်းလႆႈၵေႃႈ ပဵၼ်ဢၼတ်ႉတ။ တူဝ်ၸႂ်ၸဵပ်းႁဝ်းၼၼ်ႉ ပေႃးဝၢင်းလႆႈၼႆၵေႃႈ ပဵၼ်ဢၼတ်ႉတ။ ဢၼ်ႁဝ်းဝႃႈဝၢင်းလႆႈၼႆႉ ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ပဵၼ်ဢၼတ်ႉတ။ ဢၼ်ႁဝ်းဢမ်ႇဝၢင်းလႆႈၼၼ်ႉၼႆႉ ပဵၼ်တူဝ်ၵဝ် ၸႂ်ၵဝ် ၸဵပ်းၵဝ် ပဵၼ်ဢတ်ႉတၼႃႇ။ ၼႆႉမၼ်းမီးဢတ်ႉတ လႄႈ ဢၼတ်ႉတ ၵႂႃႇၼင်ႇၵဝ်ႇ။ ၵေႃႈၼႆ ပေႃးၼႂ်းပႃႇလိမွၵ်ႇမႃးၼႆႉ ၼႃႇမရူႇပင်ႇ ဢၼိၸ်ႉၸင်ႇ ၼၢမ်ႇလႄႈရုပ်ႈ ဢၼ်တီႈဝႃႈမႃးမိူဝ်ႈၸဝ်ႉ တူဝ်လႄႈၸႂ်ၼၼ်ႉ ဢမ်ႇမၼ်ႈၵိုမ်း။ ၽယထေႇၼ ၵွပ်ႈပိူဝ်ႈဝႃႈ မၼ်းဢမ်ႇမၼ်ႈၵိုမ်းၼႆ ၸင်ႇတေႁွင်ႉ မၼ်းပဵၼ်ၽေးၽႆး လိူတ်ႇမႆႈ ႁၢဝ်ႈႁႅင်းၶႅၼ်ႇၼႃႇ။ မၼ်းဢမ်ႇမီးၽေးၽႆးဢၼ်လႂ် တီႈဢၼ်ႁၢဝ်ႈႁႅင်းၶႅၼ်ႇလိူဝ်ၼႆႉထႅင်ႈ။ ၼႃႇမရူႇပင်ႇ တုၵ်ႉၶင်ႇ ၽယထေႇၼ ၵွပ်ႈပိူဝ်ႈဝႃႈ ၼၢမ်ႇရုပ်ႈ ဢမ်ႇမၼ်ႈၵိုမ်း တူဝ်ၸႂ်ၼၼ်ႉ ဢမ်ႇမၼ်ႈၵိုမ်းၼႆ ၸင်ႇတေႁွင်ႉဝႃႈ တူဝ်ၸႂ်ၼၼ်ႉ မၼ်းပဵၼ်တုၵ်ႉၶ။ ၽယထေႇၼ မၼ်းဢမ်ႇမီးၽေးၽႆးဢၼ်လႂ် တီႈတုၵ်ႉၶႁၢဝ်ႈႁႅင်းလိူဝ်ဢၼ်ၼႆႉထႅင်ႈ။ ၼႃႇမရူႇပင်ႇ ဢၼတ်ႉတႃႇ ဢသႃႇရၵထေႇၼ သႃႇရင်ႇ ဝတ ၼိပ်ႉပႃႇၼင်ႇ။ ၼႃႇမရူႇပင်ႇၼၼ်ႉ ဢမ်ႇမၼ်ႈၵိုမ်းလႄႈ ၵွပ်ႈပိူဝ်ႈဝႃႈ ၼၢမ်ႇရုပ်ႈ တူဝ်ၸႂ်ဢမ်ႇမၼ်ႈၵိုမ်း ၸင်ႇတေႁွင်ႉဝႃႈ တူဝ်ၸႂ်ၼၼ်ႉ မၼ်းပဵၼ်တုၵ်ႉၶ။ ၵွပ်ႈပိူဝ်ႈဝႃႈ တုၵ်ႉၶၼၼ်ႉၵေႃႈ ဢမ်ႇမၼ်ႈၵိုမ်းၼင်ႇၵဝ်ႇ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈၼႆ ပဵၼ်ဢၼတ်ႉတ။ ဢၼတ်ႉတဢၼ်ဝႃႈၼၼ်ႉ ဢမ်ႇမီးလွၼ်ႉမီးၵႅၼ်ႇ ပေႃးသႂ်ႇတၢင်းၼိူဝ်လူင်းတၢင်းတႂ်ႈ မိူၼ်ၼင်ႇတုမ်ၵူၺ်ႈ ဢမ်ႇမီးလွၼ်ႉမီးၵႅၼ်ႇ မိူၼ်ၼင်ႇဝူၵ်ႇမႆႉ တီႈဢမ်ႇမီးတႃ ပေႃးသႂ်ႇတၢင်းၼိူဝ်လူင်းတၢင်းတႂ်ႈ ပွင်ႇဝႃႈ ၵူႈၸိူဝ်ႉၵူႈလွင်ႈ တီႈမၼ်းၵိူတ်ႇၶိုၼ်ႈတင်ႈယူႇ ယဝ်ႉၵေႃႈလူႉၵႂႃႇ ၵိူတ်ႇၶိုၼ်ႈတင်ႈယူႇ ယဝ်ႉၵေႃႈလူႉၵႂႃႇ မိူၼ်ၼင်ႇတႃဝၼ်းၼၼ်ႉၼႃႇ။ ပေႃးတိုၼ်ႇၸဝ်ႉမႃးၼႆၵေႃႈ ၽူတ်းဢွၵ်ႇမႃးၼႂ်းလွႆ၊ ပေႃးၵၢင်ဝၼ်းတဵင်ႈမႃးၼႆၵေႃႈ တဵင်ႈယူႇ၊ ပေႃးတႃဝၼ်းတူၵ်းၵေႃႈ သမ်ႉတူၵ်းယူႇ။ ႁဝ်းသမ်ႉၵႂႃႇတုၵ်ႉၶမိူဝ်ႈလႂ် ႁဝ်းယုမ်ႇယမ်ဝႃႈ မၼ်းႁွၼ်ႉ မၼ်းမႆႈ မၼ်းတိုၵ်ႉၵၢင်ဝၼ်းယူႇ တႃဝၼ်းပေႃးဢမ်ႇတူၵ်း။ ပေႃးၸဝ်ႉၵေႃႈ သမ်ႉဝႃႈၵတ်းၼႃႇ၊ ပေႃးၵၢင်ဝၼ်းၼႆၵေႃႈ သမ်ႉဝႃႈႁွၼ်ႉၼႃႇ၊ ပေႃးလႃႈမႃးၼႆ သမ်ႉဝႃႈယဵၼ်ၼႃႇၼႆ။ ဢၼ်ၼႆႉ ၵွပ်ႈပိူဝ်ႈႁဝ်းၵႂႃႇယိုတ်းမႃးပဵၼ်ဝႃႈ ပဵၼ်တူဝ်ၵဝ် ၸႂ်ၵဝ် ၸဵပ်းၵဝ် ၶႂ်ႈႁႂ်ႈမၼ်းပျေႃႇသေႇသေႇ ၶႂ်ႈႁႂ်ႈတုၵ်ႉလႃးလႃး။ ဢၼ်ၼႆႉ ၶေႃႈၽိတ်းမၼ်းမီးတီႈၼၼ်ႈ။ ဢဝ်မႃးပဵၼ်ၶွင်ႁဝ်းပႅတ်ႈၼႆၵေႃႈ ႁဵတ်းႁႂ်ႈႁဝ်းပဵၼ်တုၵ်ႉၶလၢႆးလဵဝ်ၼႆႉ။ ဢၼ်ၼႆႉ ပေႃးႁႂ်ႈယေႃးၵႅပ်ႈ ႁႂ်ႈၶဝ်ႈၸႂ်ငၢႆႈငၢႆႈ ႁႂ်ႈပွင်ႇၸႂ်လီလီၼၼ်ႉၼႆၵေႃႈ ႁၼ်လႄႈႁူႉဝႆႉၼင်ႇၵဝ်ႇ။ ဢၼ်ႁၼ်ၼႆႉပဵၼ်သမ်ႇမႃႇတိတ်ႉထိ၊ ဢၼ်ႁူႉၼႆႉပဵၼ်သမ်ႇမႃႇသင်ႇၵပ်ႉပ။ ဢၼ်ႁၼ်ၼႆႉပဵၼ်ၸိုဝ်ႈၸႂ်ႈ၊ ဢၼ်ႁူႉၼႆႉပဵၼ်ၸိုဝ်ႈၸႂ်ႈ။ ႁၼ်သင်ၼႆ ႁၼ်တုၵ်ႉၶ၊ ႁူႉသင် ႁူႉဝႃႈတုၵ်ႉၶၼၼ်ႉပဵၼ်ဢၼတ်ႉတ။ တူဝ်ၸႂ်ၸဵပ်း ပဵၼ်ဢၼတ်ႉတ။ ဢမ်ႇမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း ပဵၼ်ဢၼတ်ႉတ။ ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ပဵၼ်ဢၼတ်ႉတ။ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ ဢမ်ႇၸႂ်ႈၵဝ် ပဵၼ်ဢၼတ်ႉတ။ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်းၼႃႇ ယႃႇပေဝႃႈထိူင်းၼႃႇ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းႁၼ်ၼၼ်ႉ ႁႂ်ႈမၼ်းၽဵင်ႇပဵင်းၵၼ်ၵႂႃႇ။ ႁၼ်တုၵ်ႉၶ ဝူၼ်ႉဝႃႈ တုၵ်ႉၶၼၼ်ႉ ပဵၼ်ဢၼတ်ႉတ၊ ႁၼ်ၸဵပ်း ဝူၼ်ႉဝႃႈ ၸဵပ်းၼၼ်ႉ ပဵၼ်ဢၼတ်ႉတ၊ ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ပဵၼ်ဢၼတ်ႉတ။ ဝူၼ်ႉတေႃႇထိုင်ၸဵပ်း ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ တတ်းတေႃႇထိုင်ဢတ်ႉတၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇၼႆၵေႃႈ ဢမ်ႇလူင်ဢမ်ႇလိုမ်း ဢၼ်လႂ်တီႈမၼ်းပေႃႇၵိူတ်ႇၶိုၼ်ႈမႃး တင်းလၢႆသေဢမ်ႇဝႃႈၼႆ ႁႂ်ႈႁဝ်းမီးၺၢၼ်ႇပိင်ႇၺႃႇ တိုၼ်ႇႁူႉယူႇၵပ်းပၸ်ႉၸုပၼ်ႇ ဢမ်ႇဝူၼ်ႉတၢင်းလင် ဢမ်ႇဝူၼ်ႉတၢင်းၼႃႈ တိုၼ်ႇႁူႉယူႇၼႂ်းတူဝ်ၼႂ်းၸႂ် ၼႂ်းၸဵပ်းတီႈမၼ်းပေႃႇၵိူတ်ႇၶိုၼ်ႈ ဢၼ်တီႈမၼ်းႁဵတ်းၵၢၼ်ယူႇၼၼ်ႉ တီႈဢၼ်မၼ်းႁွင်ႉႁဝ်းတူၺ်းယူႇၼၼ်ႉၼႆ ႁဝ်းယႃႇပေပၢႆႈမၼ်းၼႆ ႁႂ်ႈႁဝ်းဝႆႉၸႂ် ႁတ်းႁတ်းႁၢၼ်ႁၢၼ် ဢဝ်ဢၼတ်ႉတတိုဝ်း ၽၼ်းသပ်းၶုတ်းႁၢၵ်ႈႁူဝ်ၵႄႇ ႁႂ်ႈမၼ်းပေႃးဢွၵ်ႇႁႂ်ႈလႆႈၼႆၵေႃႈ ဢမ်ႇလူင်ဢမ်ႇလိုမ်း ၵူႈၵေႃႉၵူႈၵူၼ်းၼႆၵေႃႈ သိုပ်ႇၶၢဝ်းတၢင်းၵႂႃႇတၢင်းၼႃႈ။